မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ၽူႈထွမ်ႇငိၼ်းတင်းလၢႆ လႆႈပဵၼ်ၽူႈၵၢမ်ႇလီ လၢပ်ႈလီ ၸူဝ်ႈလီ လၢပ်ႈလီ ႁႂ်ႈယူႇလီမီးငိုၼ်း ဢႃႇယုယိုၼ်းယၢဝ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ထွမ်ႇတူၺ်းသဵင်ၵမ်းၶႃႈၼေႃႈ။ တွင်ႈသဵင်ပႆမႃး တွင်ႈသဵင်ပႆလႆႈၼႃႇ။ ขอดูเบอร์หน่อย 0924423792 ႁႃမႂ်ႇၶႃႈ ႁႃမႂ်ႇၶႃႈ။ မိူဝ်ႈၼႆႉ ပေႃႈသြႃႇတေမႃးလၢတ်ႈလွင်ႈ ႁူဝ်ၸဝ်ႈယသေႉ၊ တေမႃးလၢတ်ႈလွင်ႈႁူဝ်ၸဝ်ႈယသေႉ။ မိူဝ်ႈၼႆႉ တေဢုပ်ႇလွင်ႈႁူဝ်ၸဝ်ႈယသေႉၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တေထွမ်ႇတူၺ်းဝႃႈ သဵင်တွင်ႈပႆၶိုၼ်ႈၼႆ ထွမ်ႇတူၺ်းၵမ်းၶႃႈၼႃႈ။ ဢေႃႈၶႃႈ ၶိုၼ်ႈၼႃႈၶႃႈ။ ၶႃႈ ဢဝ်ၶႃႈ ขอดูให้อีกเบอร์ค่ะ 0993865846 ဢၼ်ၼႆႉ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ မႂ်ႇသုင်ၶႃႈ ယိၼ်းလီ ယိၼ်းလီ ၵတ်းယဵၼ်ၶႃႈ ယိၼ်းလီၶႃႈၼေႃႈ။ မႂ်ႇသုင်ၶႃႈ ပေႃးယိၼ်းၵေႃႈ ႁဝ်းထွမ်ႇၸွမ်းၵၼ်ၼေႃႈ။ ႁဝ်းတေလႆႈ ဢဝ်တၢင်းလီ ဢဝ်လွင်ႈလီ ဢဝ်မဵဝ်းလီ မႃးပၼ်ၵၼ် ၼင်ႇႁိုဝ်လႄႈ ၵူၼ်းၼႂ်းမိူင်းတႆးႁဝ်း ၵူႈၸၢဝ်းၶိူဝ်း ႁႂ်ႈပေႃးလႆႈႁၵ်ႉၵၼ် ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် မိူၼ်ၼင်ႇမိူင်းထႆး ယဝ်ႉၵေႃႈ တေလႆႈပဵၼ်မိူင်းမၢၵ်ႈမီး မိူင်းၶိုၼ်ႈယႂ်ႇၵတ်းယဵၼ် မိူင်းၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး ႁဝ်းၶႃႈ လႆႈလဵပ်ႈႁဵၼ်း လႆႈလေႉလႃႇ တီႈၼႂ်းမိူင်းထႆး တင်ႈတႄႇ 1984 ၵေႃႈမႃးယူႇမိူင်းထႆး ၵေႃႈမႃးႁေ ၶိုၼ်းမႃးႁဵတ်းၶူးသွၼ်ႁေ မႃးႁဵတ်းၶူးသွၼ်ၶိုၼ်း 10 ပီ ၶိုၼ်းၶဝ်ႈမႃး ယူႇမိူင်းထႆးၶိုၼ်း ၵေႃႈလႆႈဝႃႈ ပီယၢဝ်းၶၢဝ်းႁိုင် တႄႉတႄႉၶႃႈၼေႃႈ။ ယူႇတီႈၼႂ်းမိူင်းထႆး လႆႈလဵပ်ႈႁဵၼ်းႁူႉ လႆႈလဵပ်ႈႁဵၼ်းႁူႉလွင်ႈဝႃႈ ပီႈၼွင်ႉတႆး ဢၼ်ပိူၼ်ႈမႃးယူႇၼႂ်းမိူင်းထႆး ပီယၢဝ်းၶၢဝ်းႁိုင် ႁဝ်းဝႃႈ ပီႈၼွင်ႉတႆးၶျွင်း ပီႈၼွင်ႉတႆးလူင် ပီႈၼွင်ႉတႆးလူင် တႆးၶျွင်း တႆးလူင် တႆးမွၵ်ႇမႆႇ တႆးလၢင်းၶိူဝ်း ႁဝ်းဝႃႈ ၵူၼ်းၼႂ်းမိူင်းတႆး ၵူႈတီႈတီႈၼေႃႈ မႃးယူႇၼႂ်းမိူင်းထႆး ယဝ်ႉၵေႃႈ ၸႃႇတိတႆး ဢၼ်ပိူၼ်ႈယူႇဝႆႉၵႃႈၼႆႉ ၸႃႇတိတႄႉတႄႉ ပိူၼ်ႈတိုၼ်းယူႇမိူင်းၼႆႉ မီးတင်းၼမ်တင်းလၢႆ ဢၼ်ပဵၼ်ဝၢၼ်ႈတႆး တႄႇမိူဝ်ႈမိုၼ်းသိုၼ်းၵွၼ်ႇ တႄႉၼႆႉၼႃႇ တႄႇမိူဝ်ႈပၢၼ်ၸဝ်ႈႁေႃၶမ်း ၸဵမ်မိူဝ်ႈပၢၼ်ၸဝ်ႈႁေႃၶမ်းမိူင်းၵွၵ်ႇ ပႆႇၶိုၼ်ႈမိူင်းၵဵင်းမႆႇၼႃႇ ၸဵမ်မိူဝ်ႈပၢၼ်ၸဝ်ႈၾႃႉၵဵင်းမႆႇ တိုၵ်ႉဢုပ်ႉဝၢၼ်ႈဢုပ်ႉမိူင်းၸိူဝ်းၼႆႉ ပဵၼ်တႆး ပိူၼ်ႈယူႇဝႆႉၼႂ်းမိူင်းထႆး။ ႁဝ်းၶႃႈၵေႃႈလႆႈတွင်ႈထၢမ် ၽူႈထဝ်ႈၽူႈၵႄႇ ၵူၼ်းထဝ်ႈၵူၼ်းၵႄႇ ၵူၼ်းထဝ်ႈၵူၼ်းၵႄႇ ဢၼ်ပိူၼ်ႈပဵၼ်ၵူၼ်းထဝ်ႈဝၢၼ်ႈထဝ်ႈၼႃး ထဝ်ႈဝၢၼ်ႈထဝ်ႈမိူင်း လႄႈ လႆႈဢုပ်ႇလွင်ႈၼႃႈၵၢၼ်သြႃႇၼႃႇ ပေႃးဝႃႈႁဝ်းၶႃႈပဵၼ်သြႃႇ သြႃႇတူၺ်းပေႇတၢင်ႇ သြႃႇတႆႈတဵၼ်းတႆႈဢၢင်း ထုင်းၸၢမ်ႇတႆးႁဝ်း ႁႂ်ႈပေႃးလႆႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈပေႃးလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးလႆႈမၢၵ်ႈလႆႈမီး လႆႈဢွင်ႇလႆႈမၢၼ် ၼႃႈၵၢၼ်သြႃႇ ႁႂ်ႈဢွင်ႇၵူႈၵေႃႉ ႁႂ်ႈၶိုၼ်ႈယႂ်ႇၵူႈၵေႃႉ ႁႂ်ႈမၢၵ်ႈမီးၵူႈၵေႃႉ ႁႂ်ႈၸွႆႈထႅမ်လႆႈ ၸဵမ်ၽီသၢင်သတ်းၵူၼ်းတင်းလၢႆလႆႈ ပဵၼ်သြႃႇၶျွတ်ႈၽီၶျွတ်ႈၵူၼ်းလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇၵႃႈလဵပ်ႈႁဵၼ်းႁူႉၵေႃႈ မီးတင်းၼမ်။ ၵူၺ်းၵႃႈ မိူဝ်ႈၼႆႉ တေဢဝ်မဵဝ်းၼိုင်ႈ တေဢဝ်မဵဝ်းၼိုင်ႈ လွင်ႈၼိုင်ႈ မႃးတၢင်ႇလၢတ်ႈပၼ် ပေႃႈမႄႈပီႈၼွင်ႉႁဝ်း ၼႂ်းမိူင်းတႆး ႁႂ်ႈလႆႈဢဝ်မိူဝ်းၵူဝ်းၵႂၢႆႇၵၼ် ဢဝ်မိူဝ်းဝႆႈသႃၵၼ် ဢၼ်ပဵၼ်လွင်ႈလီတႄႉတႄႉၼႃႇ ပဵၼ်လွင်ႈလီတႄႉတႄႉ။ ပေႃးဝႃႈ တၢင်းယုမ်ႇယမ် ၵူၼ်းထဝ်ႈၵူၼ်းၵႄႇ တီႈၼႂ်းမိူင်းထႆးၼႆႉၼႃႇ တၢင်းယုမ်ႇယမ် ၵူၼ်းထဝ်ႈၵူၼ်းၵႄႇ ၼႂ်းမိူင်းထႆးၼႆႉ ၶဝ်ဝႃႈ ဢုပမႃႇမၼ်းၼႆဝႃႈ ဢုပမႃႇမၼ်း ပုင်ႇၸၢမ်ႇမၼ်း ပေႃးဝႃႈႁဝ်းႁဵတ်း ႁေႃၸဝ်ႈတီႈ ႁေႃၸဝ်ႈမိူင်း မိူဝ်ႈႁဝ်းႁဵတ်းမႂ်ႇမႂ်ႇၼႆႉ ႁဝ်းၽိတ်းပၢင်းမႃးတႄႉတႄႉဝႃႈဝႃႈ ႁဝ်းၵေႃႈတၢင်ႇတႄႉတႄႉဝႃႈဝႃႈ ယဝ်ႉ ပေႃးႁဝ်းၽိတ်းပၢင်းမႃးပိူၼ်ႈယဝ်ႉ တၢင်ႇယဝ်ႉပွၵ်ႈလဵဝ်ၵူၺ်း ဝၢႆးမၼ်းမႃး ပေႃးႁဝ်းဢမ်ႇတၢင်ႇထႅင်ႈ ဢမ်ႇလုမ်းလႃးထႅင်ႈ ဢမ်ႇသိုပ်ႇလုမ်းလႃး ပေႃးၼႆ တီႈၼၼ်ႈၼၼ်ႉ ပဵၼ်တီႈယူႇၽီ ၽီဢၼ်ဢမ်ႇမီးတီႈယူႇတီႈသဝ်း ပိူၼ်ႈႁွင်ႉဝႃႈ ၽီၵၢင်လၢႆ ၸိူဝ်းၼၼ်ႉၼေႃႈ မႃးယူႇမႃးသဝ်း။ ပေႃးႁဝ်းဢမ်ႇသိုပ်ႇလုမ်းလႃးၵႂႃႇ လီလီငၢမ်းငၢမ်း ပေႃးႁိုင်မႃးၵေႃႈ သင်ဝႃႈၽႂ်ၵႂႃႇဝႆႈၵေႃႈ တေဝႆႈၺႃး ၽီၵၢင်လၢႆ တီႈဢမ်ႇမီးတီႈယူႇတီႈသဝ်းၵူၺ်း။ ပေႃးၵႂၢမ်းထႆးၼႆႉ ၶဝ်ႁွင်ႉဝႃႈ ၽီเร่ร่อน สัมภเวสี ၼႃႇ ၵႂၢမ်းထႆးၼႃႇ။ ပေႃးၵႂၢမ်းတႆးႁဝ်းၵေႃႈဝႃႈ တေဝႃႈ ၽီၵၢင်လၢႆ ၽီဢမ်ႇမီးတီႈၼွၼ်း ဢမ်ႇမီးတီႈယူႇ ၸိူဝ်းၼႆႉ ၶဝ်လႄႇႁႃတီႈယူႇတီႈသဝ်းၵႂႃႇတိၵ်းတိၵ်း ၶဝ်ၵေႃႈၵႂႃႇယူႇသဝ်းတီႈဢၼ်ပိူၼ်ႈႁဵတ်းႁႂ်ႈဢမ်ႇလုမ်းလႃး ၸိူဝ်းၼၼ်ႉ။ ပေႃးၸိူင်ႉၼၼ် ႁဝ်းၶႃႈတေပွင်ႇလႅင်းပၼ် ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈႁူႉဝႆႉဝႃႈ ႁဝ်းၶႃႈမီးၶဵင်ႇၽြႃး ႁဝ်းၶႃႈမီးၽိူၼ်ၶူး ၵမ်ႈပႃႈၼမ်။ ၵွပ်ႈပိူဝ်ႈဝႃႈ တႆးႁဝ်းၶႃႈ ၸဵမ်မိူဝ်ႈမိုၼ်းသိုၼ်းၵွၼ်ႇ ယုမ်ႇယမ်ၼပ်ႉထိုဝ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ၵမ်ႈၼမ်ၼႃႇ ႁူဝ်ပၢၵ်ႇ 85 ယုမ်ႇယမ်ၼပ်ႉထိုဝ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ပဵၼ်တီႈပိုင်ႈ။ ၽြႃးပဵၼ်ၸဝ်ႈမျၢတ်ႈ တြႃးတေႃႇၸဝ်ႈမျၢတ်ႈ သင်ႇၶႃႇတေႃႇၸဝ်ႈမျၢတ်ႈ ၵုင်ႇသြႃႇသမႃးၸဝ်ႈၵျေးၸူး ၵုင်ႇသြႃႇသမႃးၸဝ်ႈတူၼ်ၶူး ၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပဵၼ်တီႈပိုင်ႈဢိင်ၵိူဝ်းလီၶႃႈဢေႃႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈႁဝ်းၶႃႈလႆႈႁႅၼ်း ၽိူၼ်ပွႆးၽိူၼ်ၶူးဝႆႉၵေႃႈလီ ၼႃႇ ႁဝ်းၶႃႈႁႅၼ်းၽိူၼ်ပွႆးၽိူၼ်ၶူး တီႈလႂ်ၵေႃႈလီ ဢမ်ႇၼၼ်ၵေႃႈ ႁဝ်းမီးႁိူၼ်း ႁဝ်းမီးၶဵင်ႇၽြႃးႁဝ်းၵေႃႈလီၼႆ ထီႉၼိုင်ႈ ႁႂ်ႈႁဝ်းမီးၽြႃးတွင်းၼႃႇ ၽြႃးတွင်း တၢင်းသုင် ႁႂ်ႈမီးၶိုပ်ႈပၢႆၼႃႇ ပဵၼ်ၽြႃးတွင်းၼႃႇ ႁႂ်ႈပဵၼ်တွင်းၼႃႇ ပေႃးဢမ်ႇၸႂ်ႈတွင်းၼႆႉ မၼ်းတွင်ႈတွင်ႈၼႆႉၼႃႇ လူဝ်ႇလႆႈပဵၼ်ၽြႃးတွင်းၶႃႈ။ ပေႃးဝႃႈၽြႃးတွင်းၼႆႉ ၵႂၢမ်းပႃႇလိၼႆႉ ပိူၼ်ႈႁွင်ႉဝႃႈ ပဵၼ်ႇၸလေႃးႁႃႇ ၼႆၶႃႈဝႃႈ ပဵၼ်ႇၸလေႃးႁႃႇ။ တွင်းဢၼ်ဝႃႈၼၼ်ႉ မၼ်းမီးႁႄႈၼႂ်းမၼ်းႁႃႈမဵဝ်းၶႃႈၼေႃႈ။ မီးႁႄႈ မီးတထူႉ မီးထၢတ်ႈၼႂ်းမၼ်းႁႃႈမဵဝ်းၶႃႈ။ တွင်းၼႆႉ မၼ်းပဵၼ်ၸိူင်ႉၼင်ႇဝႃႈ ၶမ်းၵေႃႈပႃး လဵၵ်းၵေႃႈပႃး ၼႃႇ သွတ်ႉၵေႃႈပႃး ႁဵၵ်ႇၵေႃႈပႃး ၸိုၼ်းၵေႃႈပႃး ငိုၼ်းၵေႃႈပႃး မၼ်းပႃးတင်းႁႃႈမဵဝ်းၶႃႈ ပေႃးပဵၼ်တွင်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ၽြႃးၼႆႉ ဢၼ်လီလိူဝ်ပိူၼ်ႈၼႆႉ လူဝ်ႇပဵၼ်ၽြႃးတွင်းၶႃႈ ၼႃႇ လူဝ်ႇလႆႈပဵၼ်ၽြႃးတွင်း။ ၽြႃးတွင်းၼႆႉ တၢင်းသုင်သမ်ႉ တေလႆႈမီးၶိုပ်ႈ ၼႃႇ ၶိုပ်ႈၽႂ်ၶိုပ်ႈမၼ်းၼေႃႈ ၶိုပ်ႈၽႂ်ၶိုပ်ႈမၼ်းၶႃႈ 1 ၶိုပ်ႈ 1 ၶိုပ်ႈၶိုၼ်ႈတၢင်းၼိူဝ်ၶႃႈၼႃႇ 1 ၶိုပ်ႈၶိုၼ်ႈတၢင်းၼိူဝ်။ ပေႃးဝႃႈႁဝ်းပဵၼ်ႁိူၼ်းၼိုင်ႈလင် ႁဝ်းပဵၼ်ႁေႃပဵၼ်ႁိူၼ်းယဝ်ႉၼႆ ႁဝ်းလူဝ်ႇမီးၽြႃးတွင်းသူႇၼိုင်ႈ တၢင်းသုင်ႁႂ်ႈမီးၶိုပ်ႈပၢႆ မၼ်းၸင်ႇၵွႆႈၵုမ်းၶွင်း ၼႃႈႁေႃတေႃႇႁိူၼ်းႁဝ်းလႆႈ။ ႁေႃႁဝ်းႁိူၼ်းႁဝ်းၼၼ်ႉ ၵူၼ်းၼႂ်းႁိူၼ်းႁဝ်းၵူႈၵေႃႉ မၼ်းၸင်ႇၵွႆႈဢုပ်ႉပိူင်ႇလႆႈ။ တေလႆႈမီးၶိုပ်ႈပၢႆၼႃႇ ၶိုပ်ႈပၢႆပၢႆၼႃႇ ပေႃးပႆႇ ပေႃးဢမ်ႇတဵမ်ၶိုပ်ႈ တေဢမ်ႇလႆႈၼႃႇ။ ပေႃးမီးၶိုပ်ႈတဵမ်တဵမ်ၵေႃႈ တေႃႇတႄႉၼေႃႈၼႆႉၼႃႇ ၵေႃႈဝႃႈ ပေႃးဝၢင်းပၢႆၼႆလီ ၶိုပ်ႈပၢႆ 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 ႁဵတ်းၼႆလီ။ ပေႃးမီးၶိုပ်ႈပၢႆၼႆ ပဵၼ်ၽြႃးတွင်းၼႆ ႁဝ်းၶႃႈမီးၽြႃးႁေ ပေႃးမီးၽြႃးယဝ်ႉ မီးထႅင်ႈၸဝ်ႈသီႇဝလီႇ ၸဝ်ႈဢုပၵုတ်ႈ ၸဝ်ႈသင်ႇၵႅတ်ႇၸေး။ ၽြႃးပဵၼ်ၸဝ်ႈၼႆႉ မိူၼ်ၼင်ႇပေႃႈႁဝ်း မိူၼ်ၼင်ႇပေႃႈႁဝ်း။ ၽြႃးပဵၼ်ၸဝ်ႈၼႆႉ မိူၼ်ၼင်ႇၸဝ်ႈ မုၼ်ၸဝ်ႈၼင်ႈၵျွင်း မုၼ်ၸဝ်ႈၼင်ႈၵျွင်းၼေႃႈ။ ပေႃးႁဝ်းတႅၵ်ႈပုင်ႇၸၢမ်ၵေႃႈ ၽြႃးပဵၼ်ၸဝ်ႈၼႆႉ မိူၼ်ၼင်ႇမုၼ်ၸဝ်ႈၼင်ႈၵျွင်း ပိူၼ်ႈႁွင်ႉဝႃႈ ပထၢၼ်းၼႃႇ။ ၽြႃးပဵၼ်ၸဝ်ႈၼႆႉ ပဵၼ်ပထၢၼ်း။ ၵမ်းၼႆႉ ႁဝ်းသမ်ႉလူဝ်ႇ ပေႃးမီးၽြႃးပထၢၼ်းလၢႆလၢႆၵေႃႈ ဢမ်ႇပႆႇယဝ်ႉၶႃႈ။ ပေႃးမီးၽြႃးပထၢၼ်းလၢႆလၢႆၵေႃႈ မိူၼ်ၼင်ႇမီးၵျွင်းႁေ မီးမုၼ်ၸဝ်ႈႁေၵူၺ်း မၼ်းဢမ်ႇတဵမ်ထူၼ်ႈ။ ၼႂ်းၵျွင်းၼၼ်ႉ လူဝ်ႇလႆႈမီးမုၼ်ၸဝ်ႈ မီးမုၼ်ၸၢင်း မီးၸဝ်ႈသၢင်ႇ မီးၵပီႇၼႃႇ မၼ်းၸင်ႇၵွႆႈႁၢင်ႈလီ။ ၵမ်းၼႆႉ ပေႃးမႃးတူၺ်းၽြႃးႁဝ်းၶႃႈ တီႈႁိူၼ်းတီႈၶဵင်ႇၽြႃးႁဝ်းၶႃႈ ပေႃးႁဝ်းမီးၽြႃး ပေႃးမီးၽြႃးသူလဵဝ်ၵေႃႈ ပႆႇတဵမ်ထူၼ်ႈ။ ၼင်ႇႁိုဝ်လႄႈ တေတဵမ်ထူၼ်ႈ ႁဝ်းၶႃႈ ပေႃးမီးၽြႃးယဝ်ႉ ႁဝ်းၶႃႈမီးထႅင်ႈ ၸဝ်ႈသီႇဝလီႇ လၢပ်ႈလီၼႃႇ ၸဝ်ႈသီႇဝလီႇ လၢပ်ႈလီ ထႅင်ႈသူၼိုင်ႈ။ ၸဝ်ႈသီႇဝလီႇ လၢပ်ႈလီၼႆႉ ႁဝ်းၶႃႈတေလႆႈမီးလၢပ်ႈ ႁႃၵိၼ်ႁႃယမ်ႉလႆႈငၢႆႈ လႆႈငၢႆႈ လႆႈမၢၵ်ႈလႆႈမီး မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ မီးသုၼ်ႇမီးလၢပ်ႈ။ ၸဝ်ႈသီႇဝလီႇ လၢပ်ႈလီ ၼိုင်ႈသူ။ ၵမ်းၼႆႉ ႁဝ်းသမ်ႉ ႁဝ်းၶႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၵေႃႈလွတ်ႈၽေး ၵႂႃႇလႂ်ၵေႃႈလွတ်ႈၽေး ၵႂႃႇမႃးလွတ်ႈၽေးလီ ႁဝ်းၵေႃႈလူဝ်ႇမီးၸဝ်ႈဢုပၵုတ်ႈၼႃႇ ၼိုင်ႈသူ။ ၸဝ်ႈဢုပၵုတ်ႈ ပေႉၽေးၼႆၶႃႈဝႃႈ။ ၸဝ်ႈဢုပၵုတ်ႈ ပေႉၽေး ၸဝ်ႈဢုပၵုတ်ႈ ပေႉၽေး ၵႃႈပဵၼ်ၽေးၶဵၼ်ၵူႈမဵဝ်းမဵဝ်း ဢၼ်ႁဝ်းၵႂႃႇတၢင်ႇတီႈတၢင်ႇတၢင်း ၽီမႃးၸွမ်း ၽဵတ်ႇမႃးၸွမ်း ၽိူဝ်ႉမႃးၸွမ်း မဵဝ်းဢမ်ႇလီမႃးၸွမ်း ပေႃးၼႆ ပေႃးမႃးႁွတ်ႈထိမ်ႁိူၼ်းၼႆ ပေႃးဝႃႈမီးၸဝ်ႈဢုပၵုတ်ႈဝႆႉၼိူဝ်ႁိူၼ်း ပေႃးၼႆတႄႉ ၽီၵေႃႈဢမ်ႇၶဝ်ႈႁိူၼ်းလႆႈ ၽိူဝ်ႉၵေႃႈဢမ်ႇၶဝ်ႈႁိူၼ်းလႆႈ ၽဵတ်ႇၵေႃႈဢမ်ႇၶဝ်ႈႁိူၼ်းလႆႈ ၽီတုပ်ႉၽီတပ်း မဵဝ်းဢမ်ႇလီတင်းသဵင်ႈ ဢမ်ႇၶဝ်ႈႁိူၼ်းလႆႈလႃးလႃး။ ၵွပ်ႈပိူဝ်ႈဝႃႈ ၼိူဝ်ႁိူၼ်းႁဝ်းၶႃႈ မီးၽြႃးပဵၼ်ၸဝ်ႈမျၢတ်ႈ လႄႈ မီးၸဝ်ႈဢုပၵုတ်ႈ ပေႉၽေး ၼင်ႈဝႆႉယူႇ။ ၵွပ်ႈပိူဝ်ႈၸိူင်ႉၼၼ် တႃႇတေဢုပ်ႉပိူင်ႇ ၵုမ်းၶွင်း မုင်းၶိင်း ပဵၼ်တီႈၼႃႇထႃႉ ပိုင်ႈဢိင်ၵိူဝ်းလီ တီႈၵေႃးၵႆႇ ပီႈၼွင်ႉႁဝ်း ၶႃႈႁဝ်း သြႃႇမိူင်းလီ ၸင်ႇလႆႈလဵပ်ႈႁဵၼ်းဝႃႈ တီႈမိူင်းထႆးၼႆႉ ပိူၼ်ႈႁဵတ်းၸိူင်ႉၼႆႁွႆး ပိူၼ်ႈလႆႈၶိုၼ်ႈယႂ်ႇမႂ်ႇသုင်ၼႆ။ ၶႃႈႁဝ်းလဵပ်ႈႁဵၼ်းတင်းၼမ် ၵူၺ်းၵႃႈ မိူဝ်ႈၼႆႉ ၶႃႈမႃးတၢင်ႇလၢတ်ႈ လွင်ႈလဵဝ် လွင်ႈႁူဝ်ၸဝ်ႈယသေႉ ဢၼ်ဝႃႈၶႃႈ ၵမ်းၶႃႈ ပႆႇထိုင်ၶႃႈ တေႃႈလဵဝ်ၼႆႉ တိုၵ်ႉလၢတ်ႈယူႇ။ ပေႃးပဵၼ်ၵူၼ်းပႆတၢင်းၵေႃႈ တိုၵ်ႉပႆၶၢဝ်းတၢင်းၶႃႈ ဢမ်ႇပႆႇထိုင်ႁိူၼ်းၶႃႈ။ ယဝ်ႉ ပေႃးႁဝ်းမီးၽြႃးပဵၼ်ၸဝ်ႈသူၼိုင်ႈယဝ်ႉၼႆ တၢင်းသုင်မီးၶိုပ်ႈပၢႆ ပဵၼ်ၽြႃးတွင်း၊ ယဝ်ႉၵေႃႈ မီးၸဝ်ႈသီႇဝလီႇသူၼိုင်ႈ၊ ယဝ်ႉၵေႃႈ မီးၸဝ်ႈဢုပၵုတ်ႈ ၸဝ်ႈသီႇဝလီႇ လၢပ်ႈလီသူၼိုင်ႈ၊ ၸဝ်ႈသီႇဝလီႇ လၢပ်ႈလီ ၸဝ်ႈသီႇဝလီႇ လၢပ်ႈလီ ၸဝ်ႈသီႇဝလီႇ လၢပ်ႈလီသူၼိုင်ႈ၊ ၸဝ်ႈဢုပၵုတ်ႈ ပေႉၽေး ၸဝ်ႈဢုပၵုတ်ႈ ပေႉၽေး ၸဝ်ႈဢုပၵုတ်ႈ ပေႉၽေး ၼႆသူၼိုင်ႈ။ ၵမ်းၼႆႉသမ်ႉ ထႅင်ႈသူၶႃႈ ၸဝ်ႈသင်ႇၵဵတ်ႈၸေး သထေးတေႃႇၸူဝ်ႈ ၼႆၼေႃႈ။ ၸဝ်ႈသင်ႇၵဵတ်ႈၸေး သထေးတေႃႇၸူဝ်ႈ၊ ၸဝ်ႈသင်ႇၵဵတ်ႈၸေး သထေးတေႃႇၸူဝ်ႈၼႆႉ ပိူၼ်ႈၵေႃးၵႆႇတႄႉတႄႉဝႃႈဝႃႈၶႃႈၼႃႇ။ ၵမ်ႈၼမ် ပိူၼ်ႈဢမ်ႇႁူႉၸၵ်းၸိုဝ်ႈမၼ်း ပိူၼ်ႈၵေႃႈႁွင်ႉဝႃႈ ၽြႃးပီး ၽြႃးပီးၼႃႇ ၽြႃးပီးၼႆႉ မၼ်းဢမ်ႇၸႂ်ႈၼၼ်ႉ မၼ်းဢမ်ႇၸႂ်ႈၸိုဝ်ႈမၼ်းၸဝ်ႈၼႃႇ မၼ်းဢမ်ႇၸႂ်ႈၸိုဝ်ႈၸဝ်ႈ။ ၸိုဝ်ႈၸဝ်ႈတႄႉတႄႉၼႆႉ ပဵၼ်ႁွင်ႉဝႃႈ ၸဝ်ႈသင်ႇၵဵတ်ႈၸေးၼၼ်ႉၼႃႇ ၸဝ်ႈသင်ႇၵဵတ်ႈၸေးၼႃႇ ၸဝ်ႈသင်ႇၵဵတ်ႈၸေး သထေးတေႃႇၸူဝ်ႈ။ ၼႂ်းမိူင်းၶႄႇၼႆႉ ပိူၼ်ႈၵေႃးၵႆႇ ၸဝ်ႈသင်ႇၵဵတ်ႈၸေးၼႃႇ။ ပိူၼ်ႈၵူဝ်းၵႂၢႆႇၸဝ်ႈသၢင်ႇၵႄႇၸေး ၼႂ်းမိူင်းၶႄႇၼႆႉ ၵၢင်လႂ်မီးၸဝ်ႈသၢင်ႇၵႄႇၸေး ၵူႈဝၢၼ်ႈၵူႈဝဵင်း ၵူႈၵျွင်းၵူႈၵျွင်းၼႃႇ။ တီႈၼႂ်းမိူင်းမွၼ်းၼၼ်ႉ တီႈၼႂ်းမိူင်းမွၼ်းၼႆႉ မီးပိူၼ်ႈၵူဝ်းၵႂၢႆႇၸဝ်ႈသီႇဝလီႇၶႃႈ။ ၸဝ်ႈသီႇဝလီႇၼႆႉ မီးၵူႈၵျွင်း မီးၵူႈႁိူၼ်းၶႃႈ ၸဝ်ႈသီႇဝလီႇၼႆႉၶႃႈၼႃႇ။ ပိူၼ်ႈဝႃႈ မိူဝ်ႈပၢၼ်ၸဝ်ႈပဵၼ်ၵူၼ်းၼၼ်ႉၼႃႇ မၼ်းလႆႈပဵၼ်ၶုၼ်ႁေႃၶမ်း ယူႇတီႈမိူင်းမွၼ်းၼႆႉၶႃႈ။ တီႈမိူင်းမွၼ်းၼႆႉ ၵူဝ်းၵႂၢႆႇၸဝ်ႈသီႇဝလီႇ ၼမ်လိူဝ်ပိူၼ်ႈ။ ၼႂ်းမိူင်းၶႄႇၸမ်ႉ ၵူဝ်းၵႂၢႆႇၸဝ်ႈသၢင်ႇၵႄႇၸေး ၼမ်လိူဝ်ပိူၼ်ႈ။ ၸဝ်ႈဢုပၵုတ်ႈၼႃႇ ၼႂ်းမိူင်းတႆးႁဝ်း ၸဝ်ႈဢုပၵုတ်ႈၼႆႉ ၼႂ်းမိူင်းတႆးႁဝ်း မီးၵႂၢမ်းသိုပ်ႇ ၵႂၢမ်း ပိူၼ်ႈႁွင်ႉဝႃႈ เรื่องเล่าชาวบ้าน ၼႆၼေႃႈ။ ၵႂၢမ်းလၢတ်ႈၵူၼ်းဝၢၼ်ႈ ၵူၼ်းဝၢၼ်ႈတေႃႇၵူၼ်းဝၢၼ်ႈ ဢုပ်ႇၵၼ်ဝႃႈ ပေႃးၽႂ်လွင်းသွမ်းၸဝ်ႉၸဝ်ႉ ၺႃးၸဝ်ႈသၢင်ႇဢွၼ်ႇႁေလႄႈ ပေႃးႁဝ်းလႆႈလွင်းသွမ်းႁေ ပေႃးႁဝ်းတၵ်းသႂ်ႇၶဝ်ႈသွမ်းၽၵ်းသွမ်းယဝ်ႉ ႁဝ်းသမ်ႉဝႆႈဢဝ် မိူဝ်ႈၸဝ်ႈပၼ်ၽွၼ်းၼၼ်ႉ မၼ်းၸဝ်ႈၵေႃႈပၼ်ၽွၼ်း။ ပေႃးႁဝ်းၵူမ်ႈ သႃႇထု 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 ၼႃႇ၊ ပေႃးႁဝ်းၵူမ်ႈသႃႇထု ႁိုဝ် ၽိူဝ်ႇႁဝ်းၶိုၼ်းဝႆႈတူၺ်းၸိူင်ႉၼႆ ဢမ်ႇႁၼ်ယဝ်ႉ ၸဝ်ႈသၢင်ႇဢွၼ်ႇၼၼ်ႉ ႁႃလၢႆၵႂႃႇတၢင်းလႂ်ၵေႃႈ ဢမ်ႇႁၼ်ၼႃႇ။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ထူပ်းၸဝ်ႈဢုပၵုတ်ႈယဝ်ႉဝႃႈ ၺႃးၸဝ်ႈဢုပၵုတ်ႈယဝ်ႉ ၼႆဝႃႈၼၼ်ႉ ၵုသူဝ်ႇလီၼႃႇ ၼႆဝႃႈ။ ၵူၼ်းၸိူင်ႉၼၼ်ၼၼ်ႉ တေႃႇၸူဝ်ႈသၢၵ်ႈပဵၼ်သထေး တေႃႇၸူဝ်ႈသၢၵ်ႈပဵၼ်သထေး ဢမ်ႇၽၢၼ်ထႅင်ႈႁႂ်ႈပွၵ်ႈဢႃႈ။ ၸဝ်ႈဢုပၵုတ်ႈ ပေႉၽေး ၼႃႇ။ ပေႃးၶႂ်ႈတူၺ်းသိုၵ်းပိုၼ်းၵေႃႈ ၶႃႈၵေႃႈယၢမ်ႈလၢတ်ႈၵႂႃႇ ပိုၼ်းၸဝ်ႈဢုပၵုတ်ႈၼႃႇ။ ၸဝ်ႈဢုပၵုတ်ႈၼႆႉ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းၼႃႇ။ ပေႃးၽႂ်မီးၽႆးၵေႃႈ ဢမ်ႇမႆႈႁိူၼ်းၼႃႇ။ ယဝ်ႉမီးယဝ်ႉ ၸဝ်ႈၽြႃးပဵၼ်ၸဝ်ႈသူႇၼိုင်ႈ လႄႈ ၸဝ်ႈသၢင်ႇၵႄႇၸေးသူႇၼိုင်ႈ၊ ၸဝ်ႈသၢင်ႇၵႄႇၸေး သထေးတေႃႇၸူဝ်ႈသူႇၼိုင်ႈ၊ ၸဝ်ႈဢုပၵုတ်ႈ ပေႉၽေးၼႆသူႇၼိုင်ႈ၊ ၸဝ်ႈသီႇဝလီႇ လၢပ်ႈလီၼႆသူႇၼိုင်ႈ။ ႁဝ်းမီးယဝ်ႉၼႆ ပေႃးႁဝ်းမီးယဝ်ႉ ၵမ်းၼႆႉ ႁဝ်းသမ်ႉၶႂ်ႈဝႃႈ ပေႃးပဵၼ် ပေႃးႁဝ်းလႅၵ်ႈ ပေႃးႁဝ်းလၢတ်ႈတႅၵ်ႈဢုပမႃႇမၼ်း ပေႃးႁဝ်းလၢတ်ႈတႅၵ်ႈဢုပမႃႇမၼ်းဝႃႈ မိူၼ်ႁိုဝ်ၼႆ ႁဝ်းၵႂႃႇၶိုၼ်ႈၵျွင်း ႁဝ်းတေလႆႈႁၼ်တီႈၵျွင်းၼႆႉ ၵျွင်းၼႆႉ တီႈၼႃႇထၵူဝ်းၵွႆႇ တီႈဝႆႈတီႈသႃ။ ပေႃးႁဝ်းမီးၶဝ်ႈလီၽၵ်းဝၢၼ် မၢၵ်ႇမႆႉမၢၵ်ႇတွၵ်ႇ ၶဝ်ႈမႂ်ႇၼမ်ႉမႂ်ႇ ႁဝ်းၶုၵ်းၸႂ်လႆႈၵျွင်း မိူဝ်းလူႇမိူဝ်းတၢၼ်း။ မီးတၢင်းၵိၼ်ဝၢၼ်ၵေႃႈ ၶုၵ်းၸႂ်လႆႈၵျွင်း၊ မီးမၢၵ်ႇမႆႉမႂ်ႇမႂ်ႇၵေႃႈ ၶုၵ်းၸႂ်လႆႈၵျွင်း၊ မီးတၢင်းလူႇတၢင်းတၢၼ်း ဝၼ်းလိူၼ်မူၼ်းလိူၼ်လပ်း ပႅတ်ႇၶမ်ႈလပ်းမူၼ်း ႁဝ်းၵေႃႈၶုၵ်းၸႂ်လႆႈၵျွင်း။ တီႈလူႇတီႈတၢၼ်းႁဝ်းၵေႃႈ ပိူဝ်ႈဝႃႈႁဝ်းၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ မီးၵႂၢမ်းသွၼ်ဝႃႈ ပေႃးလႆႈလူႇလႆႈတၢၼ်းၸိုင် ပဵၼ်ၵူၼ်းမၢၵ်ႈၵူၼ်းမီးၼႃႇ၊ ပေႃးလႆႈလူႇလႆႈတၢၼ်း ပဵၼ်ၵူၼ်းမၢၵ်ႈၵူၼ်းမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸၢတ်ႈၵွၼ်ႇဢမ်ႇႁဵတ်းဝႆႉ ၸၢတ်ႈၼႆႉၸင်ႇပဵၼ်ၼႆ၊ ၸၢတ်ႈၼႆႉဢမ်ႇႁဵတ်းထႃႈ ၸၢတ်ႈတေမႃး တေမီးသင်ဝႆႉလႃႇ ၸႃႉၵႃႇၸိူဝ်းၼႆႉ ပဵၼ်ၵႂၢမ်းသွၼ် ၵႂၢမ်းသိုပ်ႇၵႂၢမ်းမီးမႃး လႄႈ ၶတ်းၸႂ်ႁဵတ်းတၢင်းၽႂ်တၢင်းမၼ်း ၼင်ႇၵႃႈပွင်ပဵၼ်လႆႈ ႁႅင်းၽႂ်ႁႅင်းမၼ်း။ ၵမ်ႈၽွင်ႈ မီးထူဝ်ႇၵေႃႈလူႇထူဝ်ႇ မီးတႅင်ၵေႃႈလူႇတႅင် မီးမၢၵ်ႇမႆႉၵေႃႈလူႇမၢၵ်ႇမႆႉ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ဢဝ်မိူဝ်းလူႇတီႈၵျွင်း။ ပိူၼ်ႈၽွမ်ႉၵၼ်ႁဵတ်းၸိူင်ႉၼၼ်မႃး သိုပ်ႇသိုပ်ႇ ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ မၼ်းသိုပ်ႇတၢမ်းလၢမ်းမႃးၸိူင်ႉၼၼ်။ ပေႃးႁဝ်းမႃးတူၺ်းၵျွင်းမုၼ်ၸဝ်ႈၼႆႉ တေလႆႈမီးၽြႃးပဵၼ်ၸဝ်ႈ ပဵၼ်ပထၢၼ်း ပဵၼ်ႁူဝ်ပဝ်ႈလူင်ဝႆႉ ၽြႃးလူင် သူႇယႂ်ႇယႂ်ႇ ယဝ်ႉၵေႃႈမီးမုၼ်ၸဝ်ႈ ယဝ်ႉၵေႃႈမီးမုၼ်ၸၢင်း ယဝ်ႉၵေႃႈမီးၸဝ်ႈသၢင်ႇ ယဝ်ႉၵေႃႈမီးၵပီႇၼႃႇ။ ၵပီႇၼႆႉၸိူင်ႉႁိုဝ်ၼႆ ၵပီႇၸဝ်ႈသၢင်ႇၼႆႉ ပုၼ်ႈတႃႇလုမ်းလႃးၵျွင်း လူဝ်ႇပတ်းလူဝ်ႇၽဵဝ်ႈ လူဝ်ႇၸဵတ်ႉလူဝ်ႇထူ ႁႂ်ႈမၼ်းမူတ်းသႂ် ပုတ်ႈမွၵ်ႇမေႃႈၼမ်ႉၽြႃးၼႆႉ တၢင်ႇသွမ်းတေႃႇၼႆႉ ပတ်းဝၢင်းၵျွင်းၼႆႉ သွၼ်ပိင်ႇၺႃႇ သွၼ်လိၵ်ႈသွၼ်ထမ်းၼႆႉ ၸိူင်ႉၼႆၼႃႇ။ ၵပီႇၸဝ်ႈသၢင်ႇၶဝ်ၼႆႉ ပဵၼ်ၽွင်းၶဝ်မႃးႁဵၼ်းပိင်ႇၺႃႇ မုၼ်ၸၢင်းၸဝ်ႈၶဝ် သမ်ႉယူႇၼႂ်းဝိၼႄး ပဵၼ်တူဝ်ယၢင်ႇဢၼ်လီ ပဵၼ်ၽူႈၶူးသွၼ်ဢွၼ်လီၶဝ် ပဵၼ်တီႈၶဝ်လႆႈႁၼ်လႆႈယိူင်ႈ ဢဝ်ပဵၼ်တူဝ်ယၢင်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းမႃးတူၺ်းၶဵင်ႇၽြႃးႁဝ်းၼႆႉ သမ်ႉမိူၼ်ႁိုဝ်ၼႆ ႁဝ်းမႃးတႅၵ်ႈၶဵင်ႇၽြႃးႁဝ်း မီးၽြႃးသူႇၼိုင်ႈၼႃႇ ပဵၼ်ပထၢၼ်းႁဝ်း၊ မီးပေႃႈႁဝ်းၼႃႇ ပေႃႈႁဝ်း မႄႈႁဝ်းၼႆႉ ပဵၼ်သြႃႇႁဝ်း သင်ႇသွၼ် ဢူပ်းရူမ်းသင်ႇသွၼ်ႁဝ်း ၼင်ႇႁိုဝ်ႁဝ်းပေႃးတေလၵ်းလႅမ် ၼင်ႇႁိုဝ်ႁဝ်းပေႃးတေမီးတၢင်းႁူႉ ၼင်ႇႁိုဝ်ႁဝ်းပေႃးတေယူႇၸွမ်းၼႂ်းမိူင်းၵူၼ်း ႁႂ်ႈမေႃယူႇမေႃသဝ်း မေႃၵႂႃႇမေႃပႆ မေႃၵိၼ်မေႃယမ်ႉ မေႃႁဵတ်းမေႃသၢင်ႈ မေႃလၢတ်ႈမေႃၸႃ မေႃၶိုင်မေႃပွင် မေႃႁဵတ်းမေႃသၢင်ႈၵူႈမဵဝ်းၼႆႉ ပေႃႈႁဝ်းမႄႈႁဝ်းသွၼ်ႁဝ်းၼႃႇ။ မၼ်းမိူၼ်ၸိူင်ႉၼင်ႇ ၵျွင်းမုၼ်ၸဝ်ႈလင်ၼိုင်ႈ။ ပေႃးမႃးတူၺ်းႁိူၼ်းႁဝ်း ပေႃႈႁဝ်းမႄႈႁဝ်းၵေႃႈ သင်ႇသွၼ်ႁဝ်း ၼင်ႇႁိုဝ်ႁဝ်းပေႃးတေပဵၼ်ၵူၼ်းလီ တေပဵၼ်ၵူၼ်းလၵ်းလႅမ်။ ယဝ်ႉ ၵမ်းၼႆႉသမ်ႉ ပႃႇရမီႇသမ်ႉ တေဢဝ်တီႈလႂ်ၼႆ ပႃႇရမီႇသမ်ႉ လႆႈပိုင်ႈၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ။ ၸင်ႇဝႃႈ ႁဝ်းၶႃႈတေဢဝ်ႁူဝ်ၸဝ်ႈယသေႉၼႆႉ မႃးဝႆႉၼႂ်းႁိူၼ်းၼႆႉၼႆ မၼ်းမိူၼ်ႁိုဝ်ၼႆၶႃႈဝႃႈ။ ၼႂ်းႁိူၼ်းၼႆႉဝႃႈ ၼႂ်းႁိူၼ်းၼႆႉ ပေႃးႁဝ်းမီးလုၵ်ႈမီးလၢင်းမႃးၼႃႇ လုၵ်ႈလၢင်းႁဝ်းၼႆႉ ၵွပ်ႈပိူဝ်ႈဝႃႈ ပေႃႈၵပ်းမႄႈၼႆႉ ပေႃႈမႄႈၼႆႉ ႁၵ်ႉလုၵ်ႈလၢင်းၼႃႇ ပေႃႈမႄႈၼႆႉ ႁၵ်ႉလုၵ်ႈလၢင်းၼႃႇ ပၼ်ႁၼ်ၸႂ်ဝႃႈ ပေႃႈမႄႈၼႆႉ ႁၵ်ႉလုၵ်ႈလၢင်းၼႃႇ ပၼ်ႁၼ်ၸႂ်။ မၢင်ပွၵ်ႈမၢင်လႂ် လၢတ်ႈလုၵ်ႈၼႆၵေႃႈ လုၵ်ႈၵေႃႈ ၶႂ်ႈထွမ်ႇၵေႃႈထွမ်ႇ ဢမ်ႇၶႂ်ႈထွမ်ႇၵေႃႈဢမ်ႇထွမ်ႇ ၵွပ်ႈပိူဝ်ႈဝႃႈ ပေႃႈမႄႈၼႆႉ ႁၵ်ႉလုၵ်ႈလၢင်း ပၼ်ႁၼ်ၸႂ်။ ၵူၺ်းၵႃႈ လုၵ်ႈဢွၼ်ႇၵမ်ႈၼမ် သမ်ႉၵႂႃႇယုမ်ႇၽႂ်ၼႆဝႃႈ လုၵ်ႈဢွၼ်ႇၵမ်ႈၼမ်ၼႆႉ ယုမ်ႇၵႂၢမ်းသွၼ်ၵူၼ်းထဝ်ႈၼႆၶႃႈဝႃႈ ယုမ်ႇၵႂၢမ်းသွၼ်ပေႃႈထဝ်ႈမႄႈထဝ်ႈ။ ၼင်ႇႁိုဝ်လႄႈ ၼႂ်းႁိူၼ်းၼၼ်ႉ မီးပေႃႈႁဝ်း မီးမႄႈႁဝ်း မီးလုၵ်ႈလၢၼ် ယဝ်ႉၵေႃႈ တေမီးပေႃႈထဝ်ႈမႄႈထဝ်ႈၼၼ်ႉ မၼ်းၵေႃႈပဵၼ်ယၢပ်ႇၶႃႈ။ မၢင်ႁိူၼ်းၵေႃႈ မၼ်းၸၢင်ႈပဵၼ်လႆႈ ၵွပ်ႈပိူဝ်ႈဝႃႈ ၵူႈသူႇ ဝၼ်းၵိူတ်ႇၽႂ် ဝၼ်းၵိူတ်ႇမၼ်း ဝၼ်းၵႂႃႇၽႂ် ဝၼ်းၵႂႃႇမၼ်း ဢမ်ႇမိူၼ်ၵၼ် လႆႈၽၢတ်ႇယၢၼ်ၵၼ်ၵႂႃႇ။ ပေႃႈမႄႈၵေႃႈဢမ်ႇမီး မၢင်ၵေႃႉ ပေႃႈထဝ်ႈမႄႈထဝ်ႈၵေႃႈ ဢမ်ႇလႆႈယူႇၸွမ်းဢဝ်ၼႆ လွင်ႈတဵမ်ထူၼ်ႈၼၼ်ႉ ဢမ်ႇမီး။ ပေႃးလွင်ႈတဵမ်ထူၼ်ႈၼၼ်ႉ မၼ်းဢမ်ႇမီးၼႆ ၸင်ႇၵွႆႈဝႃႈ ဢဝ်ၸဝ်ႈယသေႉၼႆႉ မႃးတမ်းဝႆႉၼိူဝ်ၶဵင်ႇၽြႃးၼႆဝႃႈ။ ဢဝ်ၸဝ်ႈယသေႉၼႆႉ မႃးတမ်းဝႆႉၼိူဝ်ၶဵင်ႇၽြႃး။ ပေႃးဝႃႈမၼ်းမိူၼ်ၸိူင်ႉၼင်ႇ ပေႃႈထဝ်ႈႁဝ်းၼႃႇ ပေႃႈထဝ်ႈႁဝ်း ၼင်ႈဝႆႉယူႇၼိူဝ်ၶဵင်ႇၽြႃးၼၼ်ႉ ႁဝ်းဢဝ်ၸဝ်ႈယသေႉၼႆႉ မႃးၵူဝ်းၵႆႇတီႈၶဵင်ႇၽြႃး။ ၸင်ႇဝႃႈ ဢဝ်ႁူဝ်ၸဝ်ႈယသေႉၼႆႉ ၵူဝ်းၵႆႇဝႆႉ တီႈၶဵင်ႇၽြႃးႁဝ်း။ ၽွၼ်းလီမၼ်းသမ်ႉ တေလႆႈသင်ၼႆ ၽွၼ်းလီမၼ်းသမ်ႉ တေလႆႈဝႃႈ လုၵ်ႈဢွၼ်ႇၼႆႉ ပေႃးၵိူတ်ႇမႃးၼႆႉ ဝႃႈငၢႆႈထွမ်ႇၵႂၢမ်းၼႆၶႃႈဝႃႈ ၼႃႇ ဝႃႈငၢႆႈထွမ်ႇၵႂၢမ်း။ မၼ်းမိူၼ်ၸိူင်ႉၼင်ႇ မီးပေႃႈထဝ်ႈႁေသွၼ်လၢၼ်ၶႃႈဝႃႈ။ မိူၼ်ၼင်ႇမီးပေႃႈထဝ်ႈ မီးမႄႈထဝ်ႈ သင်ႇသွၼ်လၢၼ် လၢၼ်ၼႆႉ ထွမ်ႇၵႂၢမ်းၵူၼ်းထဝ်ႈၼႆၶႃႈ။ ပေႃးဝႃႈႁဝ်းမီးၸဝ်ႈယသေႉ ၵူဝ်းၵႆႇဝႆႉတီႈၶဵင်ႇၽြႃးၼႆႉ လုၵ်ႈဢွၼ်ႇၼႂ်းႁိူၼ်းၼၼ်ႉ ဢၼ်ၵိူတ်ႇမႃးၼၼ်ႉ ပဵၼ်လုၵ်ႈဢွၼ်ႇလၵ်းလႅမ် ယဝ်ႉၵေႃႈ ပဵၼ်လုၵ်ႈဢွၼ်ႇတီႈလႅတ်းလိူဝ်ပိူၼ်ႈ လၵ်းလႅမ်လိူဝ်ပိူၼ်ႈ။ ႁဝ်းၶႃႈႁၼ်ၼႂ်းမိူင်းထႆးၼႆႉ လုၵ်ႈဢွၼ်ႇဢႃႇယု 4 ၶူပ်ႇၼႃႇ 4 ၶူပ်ႇ လႆႈၶိုၼ်ႈဝေးထီးႁေလႄႈ လႆႈၶိုၼ်ႈဝေးထီး ၼပ်ႉတူဝ်ၼပ်ႉၼႆႉ ဢမ်ႇၸႂ်ႉၶိူင်ႈၶိတ်းလဵၵ်ႉၶႃႈၼေႃႈ၊ ဢမ်ႇၸႂ်ႉ ၵႃႈၼၼ်ႉ တၢတ်ႈၸႅတ်ႈၼႃႇ မၼ်းဢမ်ႇၸႂ်ႉ။ ဢဝ်ၵေႃႈႁူဝ်မၼ်းၼပ်ႉ 9 บวก 8 บวก 7 บวก 5 บวก 4 บวก 3 บวก 2 บวก 1 บวก 9 บวก 8 บวก 9 บวก 8 ၵူၼ်းလူင်ၼႆႉ ၸၢမ်းမၼ်းၶႃႈဝႃႈ။ မီးၵႃႈႁိုဝ် ပွင်မႃးတူၺ်းလူး။ ၵူၼ်းလူင်ၼႆႉ လႆႈၸႂ်ႉၵႃႈၼၼ်ႉ တွတ်ႉၸႅတ်ႉ တွၵ်ႉ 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 ၸင်ႇၵွႆႈဢွၵ်ႇမႃးၶႃႈ။ ၵူၺ်းၵႃႈ လုၵ်ႈဢွၼ်ႇလႅတ်းၼႆႉ သမ်ႉမိူၼ်ႁိုဝ်ဝႃႈ လုၵ်ႈဢွၼ်ႇလႅတ်းၼႆႉ ၶဝ်ဢမ်ႇလူဝ်ႇၵႃႈၼၼ်ႉ တွတ်ႉၸႅတ်ႉၶႃႈ။ ဢမ်ႇလူဝ်ႇ ပိူၼ်ႈႁွင်ႉႁင် ၶိူင်ႈၶိတ်းလဵၵ်ႉၼႃႇ၊ ဢမ်ႇလူဝ်ႇၶိူင်ႈၶိတ်းလဵၵ်ႉ ဢမ်ႇလူဝ်ႇၶႃႈ။ မၼ်းဢဝ်ၵေႃႈႁူဝ်ၼပ်ႉ တွၵ်ႉတိၵ်း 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 ၵႂႃႇၸွမ်းမၼ်း ပိူၼ်ႈလၢတ်ႈၼႆႉ။ ပေႃးပိူၼ်ႈလၢတ်ႈယဝ်ႉ မၼ်းၵေႃႈတွပ်ႇမႅၼ်ႈၼႃႇ ၵမ်းလဵဝ်ၶႃႈဝႃႈ။ 114 ၼႃႇ 114 ၼႆႉ ၵူၼ်းဢၼ်ယိပ်းၸၢၵ်ႈ သမ်ႉပေႃး ဢလူဝ်းလူဝ်းဝႆႉ သမ်ႉပေႃးဝႃႈၼႆဝႃႈ။ ၵွပ်ႈပိူဝ်ႈဝႃႈၸိူင်ႉၼၼ်ၼႃႇ ပိူၼ်ႈၵူဝ်းၵႆႇၸဝ်ႈယသေႉၼႆႉ ၽွၼ်းလီမၼ်းလႆႈ လုၵ်ႈဢွၼ်ႇၼႆႉ ၵိူတ်ႇမႃးၼႆႉ လၵ်းလႅမ်လိူဝ်ၵဝ်ႇၼႃႇ မၼ်းမီးပႃႇရမီႇမႃးၶႃႈဝႃႈ။ ႁဵတ်းသင်လႆႈမီးပႃႇရမီႇမႃးၼႆ ၵွပ်ႈပိူဝ်ႈၸဝ်ႈယသေႉၼႆႉ ၶဝ်ယူႇဝႆႉၼႂ်းမိူင်းၵူၼ်းႁေလႄႈ ၶဝ်ၵႂႃႇလိူၵ်ႈဢဝ် လူင်ဝိၺ်ႇၺၢၼ်ႇ ဢၼ်မီးပုၼ်ႇၼၼ်ႉမႃးၵိူတ်ႇၼႆၶႃႈဝႃႈ။ ပေႃးၵႂၢမ်းတႆးႁဝ်းဝႃႈႁိုဝ်ၶႃႈလႃႇ ၸိူင်ႉၼႆ ပေႃးၵႂၢမ်းတႆးႁဝ်းၵေႃႈဝႃႈ ဝိၺိၺ်ႇၶႂၼ်ငဝ်း ၵူၼ်းဢၼ်တၢႆၵႂႃႇၼႆႉ ပေႃးၵူၼ်းဢၼ်ဢသၢၵ်ႈသဵင်ႈႁေလႄႈတၢႆၼႆတႄႉ မၼ်းတေၶိုၼ်ႈမိူင်းၽီ ၶိုၼ်ႈမိူင်းၼိပ်ႉပၢၼ်ႇၼေႃႈ။ ပေႃးဢသၢၵ်ႈသဵင်ႈႁေလႄႈတၢႆ ဢမ်ႇၼၼ်ၵေႃႈ ပေႃးမီးဝူတ်ႈၵေႃႈ ၵႂႃႇတူၵ်းငရၢႆး၊ ပေႃးပဵၼ်ၵူၼ်းမီးဝူတ်ႈၵေႃႈ ၵႂႃႇတူၵ်းငရၢႆး။ ဢသၢၵ်ႈသဵင်ႈႁေတၢႆတႄႉ ပေႃးတၢႆဢႃႈ မၼ်းၵႂႃႇ ပေႃးဝႃႈဢသၢၵ်ႈသဵင်ႈယဝ်ႉၶႃႈ ဢႃႇယုမူတ်းယဝ်ႉၶႃႈ ပေႃးတၢႆၵႂႃႇ ယွၼ်ႉဢသၢၵ်ႈသဵင်ႈ ပေႃးၼႆ ပေႃးတၢႆယဝ်ႉၵေႃႈ ၶိုၼ်ႈမိူင်းၽီ ၶိုၼ်ႈမိူင်းၼိပ်ႉပၢၼ်ႇၼႃႇ။ ၵူၺ်းၵႃႈ ၵူၼ်းဢၼ်ဢသၢၵ်ႈဢမ်ႇသဵင်ႈႁေလႄႈ လႆႈတၢႆ မီးၼမ်ၼႃႇၼႆဝႃႈ။ ဢၼ်ၼႆႉ ငရၢႆးၵေႃႈဢမ်ႇတူၵ်း မိူင်းၽီၵေႃႈဢမ်ႇၵႂႃႇ ၼိပ်ႉပၢၼ်ႇၵေႃႈဢမ်ႇၵႂႃႇ ယူႇၼႂ်းမိူင်းၵူၼ်းၼႆႉၼမ်ၼႃႇ။ ၽီဢၼ်တီႈယူႇၼႂ်းမိူင်းၵူၼ်းၼႆႉ ၵွပ်ႈပိူဝ်ႈဢသၢၵ်ႈၶဝ်ဢမ်ႇပႆႇသဵင်ႈလႄႈ ၶဝ်လႆႈတၢႆၶႃႈဝႃႈ။ မၼ်းမိူၼ်ၸိူင်ႉႁိုဝ်ၼႆၶႃႈဝႃႈ မိူၼ်ၸိူင်ႉၵူၼ်းတိုၵ်းၵၼ်ၼႆၼႃႇၼေႃႈ။ ၵူၼ်းတိုၵ်းၵၼ်ၼႆႉ ဢသၢၵ်ႈၶဝ်ဢမ်ႇသဵင်ႈၶႃႈလူး။ ၵူၺ်းၵႃႈ မၢၵ်ႇၵွင်ႈၼႆႉ မၼ်းယိုဝ်းၺႃးၼႃႇ ၼႃႇ မၢၵ်ႇၵွင်ႈယိုဝ်းၺႃး ႁေယဝ်ႉၵေႃႈ မၼ်းၵေႃႈ ၵႃႈလႆႈဢဝ် ထွတ်ႇဢဝ်ဝိၺ်ႇၺၢၼ်ႇမၼ်း ဢွၵ်ႇၸွမ်းလၢင်တူဝ်ၵႂႃႇၼႃႇၼေႃႈ။ ပေႃးဝႃႈ ၶဝ်ယိုဝ်းၺႃးၵၼ်ၼႃႇ ၵူၼ်းၸိူဝ်းၼႆႉၼႆႉ ဢသၢၵ်ႈၶဝ်ပႆႇသဵင်ႈၶႃႈ။ ၶဝ်ပဵၼ်ၵူၼ်းတိုၵ်ႉႁႅင်း တိုၵ်ႉမၢင်ႇသၢင်ႇ တိုၵ်ႉၼႅၼ်ႈၼႃ။ ပေႃးၶဝ်တၢႆၼႆၵေႃႈ ၼိပ်ႉပၢၼ်ႇၵေႃႈ ၶဝ်ဢမ်ႇၸၢင်ႈၵႂႃႇ၊ ငရၢႆးၵေႃႈ ၶဝ်ဢမ်ႇၵႂႃႇၶႃႈ။ ၶဝ်ၵေႃႈယူႇၼႂ်းမိူင်းၵူၼ်းၼႆၶႃႈ။ ယဝ်ႉၵေႃႈ ၵူၼ်းဢၼ်ဢုပတ်ႉတိႁဵတ်ႇ ၽေးၵိုင်ႉၵၢင်ႉ မိူၼ်ၼင်ႇ ၽေးၵိုင်ႉၵၢင်ႉ ၵူႈမဵဝ်းမဵဝ်းႁေလႄႈ တၢႆၵႂႃႇၸိူဝ်းၼႆႉ ဢၼ်ၼႆႉၼႆႉ ပိူၼ်ႈဝႃႈ ဢသၢၵ်ႈၶဝ်ဢမ်ႇသဵင်ႈ ၶဝ်လႆႈတၢႆၼႆႉၼႃႇ၊ ဢသၢၵ်ႈဢမ်ႇသဵင်ႈၶႃႈ။ ဢမ်ႇၼၼ်ၵေႃႈ ပိူၼ်ႈၽိတ်းၵၼ် ပေႃႉၵၼ် တႅင်းၵၼ်တၢႆ ပေႃႉၵၼ်တၢႆ ႁႅမ်ၵၼ်တၢႆၸိူဝ်းၼၼ်ႉ၊ တူၵ်းမႆႉတၢႆ တူၵ်းၼမ်ႉတၢႆ ၵိူတ်ႇၽေးၵိုင်ႉၵၢင်ႉတင်းလၢႆၸိူဝ်းၼႆႉ ဢသၢၵ်ႈၶဝ်ဢမ်ႇသဵင်ႈ။ ပေႃးဢသၢၵ်ႈဢမ်ႇသဵင်ႈၼႆ ၶဝ်သမ်ႉယူႇၼႂ်းမိူင်းၵူၼ်းၼႆၶႃႈ။ တေႃႇထိုင်ဝႃႈ ဢသၢၵ်ႈၶဝ်သဵင်ႈၼၼ်ႉ ၶဝ်ဢမ်ႇၸၢင်ႈၵႂႃႇလႂ်။ ယဝ်ႉ ၽီၸိူဝ်းၼႆႉၼႆႉ ၸဝ်ႈယႃႇသေႇ ဢၼ်ႁဝ်းၵူဝ်းၵႂၢႆႇၼႆႉ ၶဝ်သမ်ႉလၢတ်ႈတေႃႇၵၼ်လႆႈၶႃႈၼႃႇၼေႃႈ။ ၽီတေႃႇၽီၼႆႉ လၢတ်ႈတေႃႇၵၼ်လႆႈ။ ၸင်ႇဝႃႈ လိူၵ်ႈဢဝ်ဝိၺိၺ်ႇၶႂၼ်ငဝ်း ဢၼ်ၵူၼ်းမီးၵုသူဝ်ႇၼၼ်ႉၼႃႇၼေႃႈ၊ ၵူၼ်းတီႈမီးၵုသူဝ်ႇ မီးၵၢမ်ႇမီးမုၼ်ၼႃႇ လႆႈႁဵတ်းတၢင်းလီဝႆႉ လႆႈႁဵတ်း မိူဝ်ႈယူႇမိူင်းၵူၼ်းၼႆႉ ပဵၼ်ၵူၼ်းသိုဝ်ႈၵူၼ်းယူဝ်း ပဵၼ်ၵူၼ်းမီးၵတိသဵတ်ႈၸႃႇ မိူၼ်ၸိူင်ႉၵူၼ်းဢူးၼၼ်ႉၵႃႈ ၵူၼ်းသိုဝ်ႈၵူၼ်းယူဝ်း ၵူၼ်းမီးၵတိသဵတ်ႈၸႃႇ ပဵၼ်ၵူၼ်းလီၼႃႇ သေလႄႈ လႆႈတၢႆၵႂႃႇၸိူဝ်းၼႆႉ ၸဝ်ႈယႃႇသေႇၶဝ်သမ်ႉဢဝ်ဝိၺိၺ်ႇၶဝ်ၼၼ်ႉ မႃးၵိူတ်ႇတီႈၵူၼ်းၼႃႇ။ ပေႃးမႃးၵိူတ်ႇပေႃးၼႆၵေႃႈ ၶဝ်ၼႆႉ ၶဝ်တိုၼ်းမီးပုၼ်ႇ မီးၵုသူဝ်ႇ မီးပႃႇရမီႇဝႆႉဢႃႉၼႃႇ။ ၶဝ်လႆႈမႃးၵိူတ်ႇပဵၼ်ၵူၼ်းၵေႃႈ ၶဝ်လၵ်းလႅမ်သႅမ်ၵႃႈ ပေႃႈမႄႈၼႆႉ ဢမ်ႇပေႃးလႆႈသွၼ်ၵႃႈႁိုဝ်ၵေႃႈ တၢင်းႁူႉၶဝ်ၼႆႉ မၼ်းၵိူတ်ႇမႃးပႃးပိင်ႇၺႃႇ ၶဝ်ၵိူတ်ႇမႃးပႃး ၶဝ်ၵိူတ်ႇပႃးပိင်ႇၺႃႇမႃးၶႃႈ။ ၵိူတ်ႇပႃးပိင်ႇၺႃႇ ၵိူတ်ႇပႃးတၢင်းလၵ်းလႅမ်မႃးတဵမ်ထူၼ်ႈဢႃႉ။ ယဝ်ႉ ပေႃးၵိူတ်ႇမႃးၼႆၵေႃႈ ၶဝ်ပဵၼ်ၵူၼ်းဢၼ်လၵ်းလႅမ်သႅမ်ၵႃႈ ႁဵတ်းႁႂ်ႈပေႃႈမႄႈမီးၼႃႈမီးတႃ ႁဵတ်းႁႂ်ႈပေႃႈမႄႈမီးဢူမီးၽုင်း ႁဵတ်းႁႂ်ႈပေႃႈမႄႈမီးၸိုဝ်ႈမီးသဵင် ႁဵတ်းႁႂ်ႈပေႃႈမႄႈမီးငိုၼ်းမီးၶမ်း ႁဵတ်းႁႂ်ႈပေႃႈမႄႈၵတ်းယဵၼ်ၶျၢမ်းသႃႇ ၵူႈပိူင်ပိူင်ၼႆႉ ၵွပ်ႈပိူဝ်ႈဝႃႈ ၵုသူဝ်ႇလုၵ်ႈၼၼ်ႉမႃးၸွႆႈၼေႃႈ၊ ၵုသူဝ်ႇလုၵ်ႈမႃးၸွႆႈ။ ၼႆၸင်ႇဝႃႈ ပိူၼ်ႈဝႃႈ မိူင်းထႆးၼႆႉ ပိူၼ်ႈၵူဝ်းၵႂၢႆႇၵႄႈလႃႈ ၸဝ်ႈယႃႇသေႇၼႆႉ ဢိင်ပွင်ႇဝႃႈႁိုဝ်ၼႆ ၸဝ်ႈယႃႇသေႇၼႆႉ ဢၼ် ပေႃးၵူၼ်းဢၼ်ႁဵတ်းသြႃႇ တႆႈတဵၼ်းတႆႈဢၢင်း တူၺ်းပေႇတၢင်ႇၵႃႇလႃး တူၺ်းၽၢႆႉ တူၺ်းလၢႆးမိုဝ်း ယဝ်ႉ ႁဵတ်းပၢႆးမၢၵ်ႈမီး မိူၼ်ၼင်ႇပဵၼ်ၵူၼ်းႁွင်ႉၵႂၢမ်း ၵူၼ်းတွႆႇတိင်ႇ ၵူၼ်းသေႇတလေႃး ၵူၼ်းၵႃႈၼူၵ်ႉၵႃႈတူဝ်း ၵူၼ်းႁဵတ်းႁိူၼ်း ပဵၼ်မေႃမိုဝ်းပၼ်ႈႁၢင်ႈ မေႃမိုဝ်းတႅမ်ႈႁၢင်ႈ မေႃမိုဝ်းႁဵတ်းႁိူၼ်း မေႃမိုဝ်းတၵႃႉ မေႃမိုဝ်းတင်းလၢႆၼႆႉ လူဝ်ႇလႆႈမီးၵူႈၵေႃႉၶႃႈ၊ လူဝ်ႇလႆႈမီးၵူႈၵေႃႉ။ လူဝ်ႇလႆႈၵူဝ်းၵႂၢႆႇဝႆႉ ၼိုင်ႈႁိူၼ်းၼိုင်ႈႁူဝ် ၼိုင်ႈႁိူၼ်းၼိုင်ႈႁူဝ်။ ဢၼ်ၸဝ်ႈယႃႇသေႇ ဢၼ်တီႈလုင်းၸႃႇဢဝ်ၼႄသူၸဝ်ႈၼႆႉ ယုမ်ႉဝႆႉၶႃႈၼႆႉ ယုမ်ႉဝႆႉတႃႇသေႇၼႃႇ ယုမ်ႉဝႆႉတႃႇသေႇ။ ပေႃးၵႂၢမ်းထႆးၼႆႉ ၶဝ်လၢတ်ႈ ၸဝ်ႈၼႆႉ ၸိုဝ်ႈဝႃႈႁိုဝ်ၼႆ ၶဝ်တေဝႃႈ ပရူမ်မၶူး ၼႃႇၶႃႈဝႃႈ ပရူမ်မၶူး ပရူမ်မၶူး။ ပေႃးပဵၼ်ၵႂၢမ်းတႆးႁဝ်းဝႃႈႁိုဝ်ၶႃႈၼႆ မၼ်းပဵၼ်ပေႃႈၶူးၶႃႈ၊ မၼ်းပဵၼ်ပေႃႈၶူး ပဵၼ်ပေႃႈၶူး ပဵၼ်ႁူဝ်ၶူး။ ၼႂ်းၶူး တၵႃႉၶူးၼၼ်ႉ မၼ်းပဵၼ်ႁူဝ်ၼႃႈၶႃႈ၊ မၼ်းပဵၼ်ပေႃႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈႁဵတ်းႁၢင်ႈႁေၵေႃႈ ယုမ်ႉဝႆႉၶႃႈၼေႃႈ။ ယုမ်ႉဝႆႉ။ ၵမ်းၼႆႉ ၶႃႈတေဢဝ်ႁၢင်ႈၼႄထႅင်ႈၵမ်း၊ မိူဝ်ႈၵႆႈတႄႉ ၵမ်ႈၽွင်ႈတႄႉ တေႁၼ်ဢဝ်ၵႂႃႇ။ ၵမ်းၼႆႉ ၶိုၼ်းၼႄထႅင်ႈၵမ်း။ ၼႆႉၶႃႈ ဢၼ်ၼႆႉ ၶႃႈၵေႃႈ သိုဝ်ႉၵေႃႉၵႆႇဝႆႉၼႆႉ။ ၼႆႉၶႃႈ ႁူဝ်ၸဝ်ႈယႃႇသေႇၼႃႇ၊ ႁူဝ်ၸဝ်ႈယႃႇသေႇ။ ၼႆႉၶႃႈ ႁူဝ်ၸဝ်ႈယႃႇသေႇၼႃႇ၊ ႁူဝ်ပူႇယႃႇသေႇၼႃႇ၊ ႁူဝ်ပူႇယႃႇသေႇ၊ ႁူဝ်ပူႇလိုဝ်းသီ ႁူဝ်ပူႇယႃႇသေႇ။ ယႃႇသေႇၼႆႉ ယုမ်ႉဝႆႉၶႃႈ၊ ယုမ်ႉဝႆႉၶႃႈ။ ယႃႇသေႇၼႆႉ ယုမ်ႉဝႆႉႁေၵေႃႈ ႁဵတ်းၶဵဝ်ႈယႂ်ႇယႂ်ႇသွင်သိၵ်ႈ။ ယႃႇသေႇၼႆႉ ယုမ်ႉဝႆႉႁေၵေႃႈ ႁဵတ်းၶဵဝ်ႈယႂ်ႇယႂ်ႇသွင်သိၵ်ႈ။ လုင်းသြႃႇၵေႃႈထၢမ် ဢထိပ်ႉပႄႇ ပွင်ႇဝႃႈႁိုဝ်ၶႃႈလႃႇ၊ တီႈမိူင်းထႆးပိူၼ်ႈႁဵတ်း ၸဝ်ႈယႃႇသေႇ ယုမ်ႉႁေၵေႃႈ မီးၶဵဝ်ႈသွင်သိၵ်ႈၼၼ်ႉၼႆဝႃႇ။ ဢေႃႈ ဢထိပ်ႉပႄႇ ပွင်ႇဝႃႈ ၶဵဝ်ႈသွင်သိၵ်ႈၼၼ်ႉ ပွင်ႇဝႃႈ ပေႃႈႁဝ်း မႄႈႁဝ်းၼႆၶႃႈဢေႃႈ။ တႃႇသိၵ်ႈပဵၼ်ပေႃႈ တႃႇသိၵ်ႈပဵၼ်မႄႈၼႆၶႃႈ။ ဢၼ်ပိူၼ်ႈႁဵတ်းၶဵဝ်ႈသွင်သိၵ်ႈဝႆႉၼႃႇ ႁဵဝ်ႇၵေႃႈယုမ်ႉဝႆႉၼၼ်ႉ တႃႇသိၵ်ႈၼႆႉပဵၼ်ပေႃႈ တႃႇသိၵ်ႈၼႆႉပဵၼ်မႄႈၼႆၶႃႈ။ ပေႃႈႁဝ်း မႄႈႁဝ်း ပေႃးဝႃႈ ပူႇယႃႇသေႇ မီးဝႆႉၼႂ်းႁိူၼ်းပိူၼ်ႈၼႆ ပေႃႈႁဝ်း မႄႈႁဝ်းၵေႃႈ လႆႈၵုသူဝ်ႇတီႈၸဝ်ႈပူႇယႃႇသေႇ။ ႁဵဝ်ႇၵေႃႈ ပေႃႈႁဝ်းတင်းမႄႈႁဝ်းၵေႃႈ ဢမ်ႇၽိတ်းၵၼ်ၼႃႇ ဢမ်ႇၽိတ်းၵၼ် ဢမ်ႇပေႃႉၵၼ် ဢမ်ႇပႅတ်ႈၵၼ် ဢမ်ႇၽၢတ်ႇၵၼ် မေႃႁၵ်ႉၵၼ်ၼႃႇ။ ၵူၼ်းဢၼ်ႁဵတ်းၵၢၼ်သိလပိၼ်း ႁဵတ်းၵၢၼ်သိလပိၼ်းၼႆႉ ပေႃးၵႂၢမ်းတႆးၵေႃႈဝႃႈ ၵူၼ်းဢၼ်ႁဵတ်းၵၢၼ်ပၢႆးမွၼ်း ၵူၼ်းဢၼ်ႁဵတ်းၵၢၼ်ပၢႆးမွၼ်း ၵူႈမဵဝ်းၵူႈမဵဝ်းၶႃႈ။ ပေႃးဝႃႈလႆႈၵူဝ်းၵႆႇႁူဝ်ၸဝ်ႈယႃႇသေႇယဝ်ႉၼႆ ၶဝ်တေဢမ်ႇမီးပၼ်ႁႃ လွင်ႈတၢင်းႁၵ်ႉဢဝ်ၶႃႈ။ ၵႂၢမ်းတႆးႁဝ်းဝႃႈ လွင်ႈသုၵ်ႉသၵ်ႉၼႃႈႁိူၼ်းၼႆႉ ၶဝ်ဢမ်ႇမီးဢဝ်ၶႃႈၼႃႇ။ ပေႃးၽႂ်ပဵၼ်ၸဝ်ႈပၢႆးမွၼ်း လႄႈ လႆႈဢဝ်ႁူဝ်ၸဝ်ႈယႃႇသေႇၼႆႉ ၶိုၼ်ႈၶူးဝႆႉ ၵူဝ်းၵႆႇဝႆႉ ႁႅၼ်းၽိူၼ်ၶူး ႁႅၼ်းၽိူၼ်ၶူးၵေႃႈဢမ်ႇယၢပ်ႇၶႃႈလူး မီးၵူၺ်ႈသွင်ၵွပ်ႇႁေ မႃးဢုၼ်ႇလုၵ်ႈတမ်းဝႆႉ ႁဝ်းဝႃႈႁႅၼ်းၽိူၼ်ၶူးပၼ်ၸဝ်ႈႁေ ၸဝ်ႈပူႇယႃႇသေႇႁေ ႁဵဝ်ႇၵေႃႈတင်းႁူဝ်ပွႆး ႁူဝ်ၸဝ်ႈပူႇယႃႇသေႇၵေႃႈတမ်းဝႆႉႁေ ပေႃးႁဝ်းလႆႈပဵၼ်ၸဝ်ႈပၢႆးမွၼ်းယဝ်ႉၼႆ ႁဵတ်းၸိူင်ႉၼႆဝႆႉ သူၸဝ်ႈဢမ်ႇလႆႈသုၵ်ႉသၵ်ႉဢႃႉ လွင်ႈတၢင်းႁၵ်ႉၼႆႉ ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ် ၽူဝ်ၵေႃႈၶဝ်ႈၸႂ်မေး မေးၵေႃႈၶဝ်ႈၸႂ်ၽူဝ် ၽူဝ်ၵေႃႈသိုဝ်ႈယူဝ်းတေႃႇမေး မေးၵေႃႈသိုဝ်ႈယူဝ်းတေႃႇၽူဝ် ၵွပ်ႈပိူဝ်ႈဝႃႈ ပုၼ်ႈႁူဝ်ၸဝ်ႈယႃႇသေႇၼၼ်ႉ ဢုပ်ႉပိူင်ႇဝႆႉ ဢၶျူၺ်ႇဢယၢၼ်ႇ ဢၶျူၺ်ႇဢယၢၼ်ႇၼႆႉ ပဵၼ်ၵႂၢမ်းမၢၼ်ႈၼႃႇ ၵႂၢမ်းထႆးပိူၼ်ႈႁွင်ႉဝႃႈ ပေႃးရိဝၢၼ်းၼႆၼေႃႈ ပေႃးရိဝၢၼ်း ပရိဝႃႇရၼႃႇ ၵႂၢမ်းပႃႇလိဝႃႈ ပရိဝႃႇရ ႁဝ်းၸိူဝ်းၼႆႉပဵၼ်ပရိဝႃႇရမၼ်း ပဵၼ်ပေႃးရိဝၢၼ်းမၼ်း ပဵၼ်ၵူၼ်းယူႇၸမ်မၼ်း။ ဢေႃႈ ပေႃးၼႂ်းႁိူၼ်းႁဝ်းမီးႁူဝ်ၸဝ်ႈယႃႇသေႇယဝ်ႉၼႆၵေႃႈ ၵူၼ်းၼႂ်းႁိူၼ်းတင်းသဵင်ႈၼႆႉ ပဵၼ်ၵူၼ်းယူႇၸမ်ၸဝ်ႈယႃႇသေႇၵူႈၵေႃႉ။ ၸဝ်ႈယႃႇသေႇၵေႃႈ ဢုပ်ႉပိူင်ႇၵူၼ်းၼႂ်းႁိူၼ်းလင်ၼၼ်ႉၼႃႇ ဢုပ်ႉပိူင်ႇၵူၼ်းၼႂ်းႁိူၼ်းလင်ၼၼ်ႉႁေလႄႈ လုၵ်ႈဢွၼ်ႇၵေႃႈလၵ်းလႅမ် ဝႃႈငၢႆႈထွမ်ႇၵႂၢမ်း သွၼ်ငၢႆႈ။ ယဝ်ႉၵေႃႈ ၽူဝ်တင်းမေးၼႆႉၵေႃႈ ဢမ်ႇလႃႈလီၽိတ်းၵၼ်ၼႃႇ တိူင်ႇပၢင်ႇၵၼ်ႁေဝႃႈ ႁဵတ်းႁိုဝ်တေလီၼေႃႈ ႁဝ်းႁဵတ်းၼႆတွင်ႇတေလီၼႆႉ ၶဝ်တိူင်ႇပၢင်ႇၵၼ်ႁေ ၶဝ်ဢမ်ႇၽိတ်းၵၼ် ဢမ်ႇလႃႇၵၼ် ပေႃႉၵၼ် ႁႅမ်ၵၼ် ပိတ်းၵၼ် ပေႃႉၵၼ် လႃႇၵၼ် ၵိၼ်ၵၼ် ႁေႃးၵၼ် ၸိူဝ်းၼႆႉ ဢမ်ႇမီးၶႃႈၼႃႇ ဢမ်ႇမီး။ ဢၼ်ၼႆႉ ၵူၼ်းဢၼ်ၵူဝ်းၵႆႇႁူဝ်ၸဝ်ႈယႃႇသေႇၼႆႉ လၢတ်ႈၵမ်းလဵဝ်ၶႃႈၼႆႉၼႃႇ။ ၸႃႉဢၼ် ႁိူၼ်းဢၼ်ၵူဝ်းၵႆႇႁူဝ်ၸဝ်ႈယႃႇသေႇၼႃႇ ဢမ်ႇၸႂ်ႈႁူဝ်ၸဝ်ႈယႃႇသေႇမဵဝ်းလဵဝ်ၼႃႇ မိူၼ်ၼင်ႇလုင်းၸႃလၢတ်ႈၼၼ်ႉၼႃႇ။ ထီႉၼိုင်ႈ ၽြႃးပဵၼ်ၸဝ်ႈ ထီႉၼိုင်ႈၼႆႉ ၽြႃးပဵၼ်ၸဝ်ႈ လႄႈ ၼိုင်ႈ ၽြႃးပဵၼ်ၸဝ်ႈပဵၼ်တွင်း ယဝ်ႉၵေႃႈ သွင် ၸဝ်ႈသီႇဝလီႇလၢပ်ႈလီ သၢမ် ၸဝ်ႈသင်ႇၵေႇတေး သထေးတေႃႇၸူဝ်ႈ သီႇ ၸဝ်ႈဢုပၵုပ်ႉပေႉၽေး။ ပေႃးႁဝ်းမီးဢၼ်ၼၼ်ႉသၢမ်မဵဝ်း သီႇမဵဝ်းၼႆ ႁဝ်းၸင်ႇမႃးမီးထႅင်ႈႁူဝ်ၸဝ်ႈယႃႇသေႇ။ ပေႃးၼႆ ၼႂ်းၼႃႈႁိူၼ်းႁဝ်းၶႃႈၼႆႉ ဢမ်ႇမီးလွင်ႈၽိတ်းၵၼ်ၼႆၶႃႈဝႃႈ။ ဢၼ်ၼႆႉ ၵူၼ်းႁဵတ်းၵၢၼ်ပၢႆးမွၼ်းၼႂ်းမိူင်းၼႆႉ ၶဝ်လၢတ်ႈဝႃႈ လွင်ႈၽိတ်းၵၼ်ၼႆႉ ဢမ်ႇမီးၼႃႇ မၼ်းတိူင်ႇပၢင်ႇၵၼ် ဢုပ်ႇၵၼ် ၸူႉၸီႉၸူႉၸီႉ တူႉတီႉတူႉတီႉ တိူင်ႇပၢင်ႇၵၼ် ပွင်ႇၸႂ်ၵၼ်။ မၼ်းမိူၼ်ၸိူင်ႉၼင်ႇ ႁဝ်းလႆႈယူႇၸွမ်းၶူး ဢၼ်မီးတၢင်းႁူႉ ၶူးဢၼ်ပဵၼ် ၽူႈမီးတၢင်းႁူႉ ၽူႈမီးပိင်ႇၺႃႇလူင် ယူႇဝႆႉၼႂ်းၵွၵ်းႁူဝ်ႁဝ်း။ ႁဵတ်းလႄႈ ၵူၼ်းၼႆႉ ပေႃးမီးသတိပိင်ႇၺႃႇၼႆႉ တႃႇတေၽိတ်းၵၼ်ၼႆႉ မၼ်းဢမ်ႇမီးၶႃႈ။ ၵူၼ်းၽိတ်းၵၼ်ၼႆႉ ယွၼ်ႉဝႃႈၶၢတ်ႇသတိၼႃႇ သတိပိင်ႇၺႃႇၶၢတ်ႇ။ ပေႃးႁဝ်းလူင်လိုမ်း ႁဝ်းလိုမ်းသတိ ႁဝ်းလိုမ်းသတိပိင်ႇၺႃႇ။ မိူဝ်ႈႁဝ်းၶၢတ်ႇသတိပိင်ႇၺႃႇ ပေႃးၼႆ တေႃးသႁဝ်းၵေႃႈမႃး၊ ပေႃးတေႃးသႁဝ်းမႃး မေႃးႁႁဝ်းၵေႃႈမႃး။ တေႃးသဢၼ်ဝႃႈ လွင်ႈလိူတ်ႇမႆႈ၊ မေႃးႁဢၼ်ဝႃႈၼၼ်ႉ ဢမ်ႇႁၼ်သင်ဢႃႉ လပ်းသိင်ႇၽိတ်းပီဢႃႉ။ တေႃးသ မေႃးႁ လမ်တၼ်း ဢၼ်ဝႃႈၼၼ်ႉၼႃႇ တေႃးသပဵၼ်လွင်ႈလိူတ်ႇမႆႈ၊ မေႃးႁ သုမ်ႇၵုမ်ႈငမ်းတၼ် ဢမ်ႇႁၼ်လွင်ႈသင်။ ၵူၺ်းႁူႉၶႂ်ႈလႃႇ ၵူၺ်းႁူႉၶႂ်ႈထႃႉ ၵူၺ်းႁူႉၶႂ်ႈၼႄး ၵူၺ်းႁူႉၶႂ်ႈဢဝ်ပေႉပိူၼ်ႈ ၵူၺ်းႁူႉၶႂ်ႈသီႇၵေႉပိူၼ်ႈ ၵူၺ်းႁူႉဢမ်ႇၼႃႇလူဝ်ႇပိူၼ်ႈ ၼၼ်ႉပိူၼ်ႈႁွင်ႉဝႃႈ ၸႂ်တေႃးသ မေႃးႁ ၶႃႈဢႃႉၼႃႇ။ ပေႃးႁဝ်းဢဝ်ႁူဝ်ၸဝ်ႈယႃႇသေႇၼႆႉဝႆႉၼႂ်းႁိူၼ်းၼႃႇ ၸႂ်ၸိူဝ်းၼႆႉ မၼ်းၶဝ်ႈႁိူၼ်းလႆႈ၊ မၼ်းပဵၼ်ဢဝိၵ်ႉၸႃႇၼႆဝႃႈ မၼ်းပဵၼ်ဢဝိၵ်ႉၸႃႇ။ ၵႂၢမ်းတႆးဝႃႈ ဢဝိၵ်ႉၸႃႇ ဢဝိၵ်ႉၸႃႇ မၼ်းပဵၼ်ဝိၵ်ႉၸႃႇ ဢၼ်သုမ်ႇၵုမ်ႈငမ်းတၼ် ဢမ်ႇႁူႉဢမ်ႇႁၼ် ၼၼ်ႉၼႃႇ မၼ်းပဵၼ်ဝိၵ်ႉၸႃႇလမ်ၽိုတ်ႉၽိုတ်ႉ။ ၶဝ်ႈမႃးဝႃႈ ပေႃးဝႃႈဢမ်ႇမီးဝႆႉ မဵဝ်းလီမဵဝ်းမျၢတ်ႈၼႆႉ ပေႃးမီးမဵဝ်းလီမဵဝ်းမျၢတ်ႈ ပေႃးၼႆတႄႉ မဵဝ်းဢၼ် တေႃးသယႂ်ႇ ၸႂ်လမ် ၸႂ်ႁွၼ်ႉ ၸႂ်မႆႈ ၸႂ်လိူတ်ႇ ၸႂ်မႆႈ ၸႂ်လမ် တေႃးသ သုမ်ႇၵုမ်ႈငမ်းတၼ် ၸိူဝ်းၼၼ်ႉ မၼ်းၶဝ်ႈႁိူၼ်းလႆႈဝႃႈ။ ၵူၼ်းမၢင်ၵေႃႉၼႆႉ ယူႇယူႇၵေႃႈၸႂ်လမ် ယူႇယူၵေႃႈထႃႉပိူၼ်ႈ ယူႇယူၵေႃႈႁဵတ်းၶိတ်ႈႁဵတ်းပၢႆပိူၼ်ႈ ယူႇယူၵေႃႈဢမ်ႇလၢတ်ႈတေႃႇပိူၼ်ႈ ပိူၼ်ႈၵႆႉဝႃႈ ႁိူၺ်း ပဵၼ်သင်ဢႃႈ ၼႃႈပေႃးဢမ်ႇၵီႈ ၼႃႈငေႃးဢွၵ်းတွၵ်ႇ ပေႃးတၼ်းယွတ်ႈၽၵ်းၵုတ်ႇ ၽီၶဝ်ႈယူဝ်ႉ ၼႄႈ ပိူၼ်ႈဝႃႈၵၼ်ၸိူင်ႉၼၼ် ၽီၶဝ်ႈမႂ်းၼႄႈ ဝႃႈၼႆၼႃႇ ၸႂ်ႈ ၼၼ်ႉၼႃႇ ၵေႃႈ ၽီၶဝ်ႈမႂ်းၼႆႉ ဢႃးလူဝ်း ၸႂ်ဢမ်ႇလီသေဢိတ်း ၸႂ်ႁိုၼ်ႉၸႂ်ႁွၼ်ႉၼႃႇ ၸႂ်လိူတ်ႇၸႂ်မႆႈၼႃႇ ၸႂ်ၼႆႉသမ်ႉ ပေႃးတၼ်းၽႆးၼႆ ဝႃႈၸိူင်ႉၼႆ ပိူၼ်ႈၵေႃႈဝႃႈ ဢိူဝ်ႈ မႂ်းသမ်ႉပဵၼ်ၼၼ်လႃႇ မၼ်းၵေႃႈယွၼ်းၵိၼ်ၼမ်ႉမုၼ်းပူႇသြႃႇႁႂ်ႈလႃႇ မၼ်းၵေႃႈယွၼ်းၵိၼ်ၼမ်ႉၽြႃးပဵၼ်ၸဝ်ႈႁႂ်ႈလႃႇ ဢိူဝ်ႈ တႄႉၼေႃႈ ၶိုၼ်းၵႂႃႇဝႆႈၽြႃးပဵၼ်ၸဝ်ႈ ဢိူဝ်ႈ ယွၼ်းၵိၼ်ၼမ်ႉမုၼ်းၶႃႈ ၽြႃးပဵၼ်ၸဝ်ႈ ဢဝ်ၼမ်ႉၼႆႉၵႂႃႇလူႇတီႈၽြႃးပဵၼ်ၸဝ်ႈ ၵွၵ်းဝႆႈႁႂ်ႈသူးတွင်း ႁႂ်ႈၶိုၼ်းၵိၼ်ၶိုၼ်း ယဝ်ႉ ၸႂ်ၵေႃႈၶိုၼ်းလီၶိုၼ်းဢႃႈ။ ပိူၼ်ႈၵေႃႈဢဝ်ၼမ်ႉတီႈၽြႃးပဵၼ်ၸဝ်ႈၶိုၼ်းၵိၼ်ႁေ ဢဝ်သုၵ်ႈႁူဝ်ႁေ သႂ်ႇၼႃႈၽၢၵ်ႇႁေၼႆႉ ပေႃးႁဝ်းၶႃႈၵူဝ်းၵႂၢႆႇႁူဝ်ၸႂ်သေသေ တေလႆႈႁႅၼ်းၽိူၼ်ယူႇၶႃႈႁႃႉ ပေႃႈသြႃႇ။ ဢၼ်မိူင်းထႆးၼႆႉ ဢမ်ႇႁႅၼ်းၵေႃႈမီးၼမ်ၼႃႇ၊ ဢၼ်တီႈဢမ်ႇႁႅၼ်းၵေႃႈမီးၼမ်ၼႃႇ။ ပေႃးၶဝ်ဢမ်ႇႁႅၼ်းၼႆၵေႃႈ ၶဝ်ဢဝ်ၵူၺ်ႈမႃးလူႇၵွပ်ႈၶႃႈဢေႃႈ၊ ဢဝ်ၵူၺ်ႈမႃးလူႇၵွပ်ႈ မၢၵ်ႇဢုၼ်လုၵ်ႈၶႃႈ။ မၼ်းလူႇၼၼ်ႉၼႃႇၶႃႈၼႃႇ။ ပေႃးမိူဝ်ႈၵွၼ်ႇၼႆႉ ပိူၼ်ႈဢူမ်ပူႉၼႃႇ၊ ပိူၼ်ႈဢူမ်ပူႉ မိူဝ်ႈၵူႈပွၵ်ႈ ပိူၼ်ႈဢူမ်ပူႉ ပိူၼ်ႈၵေႃႈဢဝ်ယႃႈပူႉႁေ ယႃႈပူႉၼႃႇ ႁႃႈယႃႈ ႁဵတ်းပူႉၼႆႉ ႁဵတ်းယႃႈ မႃးသႂ်ႇဝႆႉပၼ်ၼႂ်းဝၢၼ်ႇ။ မီးယႃႈပူႉႁေ မီးမၢၵ်ႇဢုၼ်လုၵ်ႈ ၵူၺ်ႈၵွပ်ႈမႆႈၶႃႈ။ ဢၼ်ၼႆႉ ၵူၼ်းဢၼ်တီႈဢမ်ႇႁႅၼ်းၽိူၼ်ၼမ်ၼႃႇ၊ ဢၼ်ပိူၼ်ႈပဵၼ်သီႇလပိၼ်းၼၼ်ႉၼႃႇ ပိူၼ်ႈပဵၼ်ၸဝ်ႈပၢႆးမွၼ်းၼၼ်ႉၼႃႇ၊ ၵႃႈပဵၼ်ၸဝ်ႈပၢႆးမွၼ်းၼႆႉ ပိူၼ်ႈၵူဝ်းၵႂၢႆႇၶႃႈ။ ဢၼ်ၵူၼ်းဢၼ်လၢတ်ႈၵႂၢမ်းယူႇၼႂ်းဝီႇတီႇဢူဝ်ႇၼၼ်ႉၼႃႇ ၵူၼ်းၸိူဝ်းၼၼ်ႉၼႆႉ ၶဝ်ၵူဝ်းၵႂၢႆႇႁူဝ်ၸဝ်ႈယသေႉၵူႈၵေႃႉၶႃႈၼႃႇ။ ဢၼ်ဢွၵ်ႇမႃး ၵမ်ႈၽွင်ႈၵေႃႈပဵၼ်ၵူၼ်းပႅၵ်ႇ ၵမ်ႈၽွင်ႈၵေႃႈပဵၼ်ၵူၼ်းလၢတ်ႈၵႂၢမ်း ပၼ်ထိူင်းၼႆႁႃႉ ၵႂၢမ်းတႆးဝႃႈႁိုဝ် မိူၼ်ၵႂၢမ်းတႆးႁဝ်းဝႃႈ ပျႃႉၸၢတ်ႈၼႃႇ မိူၼ်ၵူၼ်းၶဝ်ႈၸၢတ်ႈ ၵူၼ်းၶဝ်ႈၸၢတ်ႈ ၵူၼ်းၵႃႈၸၢတ်ႈ ၵူၼ်းပျႃႉၸၢတ်ႈ ၵူၼ်းႁွင်ႉၵႂၢမ်း ၵူၼ်းတွႆႇတူႇရိယႃႇမွင်းသိူင်း ၵူၼ်းသေႇတလေႃး ၵူၼ်းၶဝ်ႈၸၢတ်ႈလႄႈပႅၵ်ႇၸိူဝ်းၼႆႉ ၶဝ်ၵူဝ်းၵႂၢႆႇၵူႈၵေႃႉၶႃႈ ၼႂ်းမိူင်းထႆးတႄႉၼႃႇ။ ပေႃးဝႃႈႁဝ်းၼႂ်းမိူင်းတႆးႁဝ်းၵေႃႈ ပေႃးႁဝ်းႁဵတ်းၼင်ႇႁိုဝ်လႄႈ ႁဝ်းတေၶိုၼ်ႈယႂ်ႇမႂ်ႇသုင် မိူၼ်ၸိူင်ႉထႆးႁဝ်းၼၼ်ႉ ႁဝ်းၶႃႈၵေႃႈလူဝ်ႇၵူဝ်းၵႂၢႆႇၶႃႈ။ ဢၼ်ၼႆႉၼႆႉ ဢၼ်တီႈလုင်းသြႃႇမႃးလၢတ်ႈသူၸဝ်ႈၼႆႉ ဢမ်ႇသဵင်ႈၼမ်ၶႃႈ။ ႁူဝ်ၸဝ်ႈယသေႉၼႆႉၵေႃႈ မၼ်းမီးၸေးၼႃႇ ၵႃႈၶၼ်ၼႃႇ။ ဢၼ်ပေႃးပေႃးၵေႃႈမီးၼႃႇ ႁဝ်းၶႃႈမီးငိုၼ်းၵႄႇ ႁဝ်းၵေႃႈသိုဝ်ႉဢၼ်ပေႃးပေႃး၊ ပေႃးႁဝ်းမီးငိုၼ်းၼမ် ႁဝ်းသိုဝ်ႉဢၼ်ၵႃႈၵၢင်ၼႃႇ။ မၼ်းၵေႃႈ မၼ်းပဵၼ် ပိူၼ်ႈဢဝ်ၼင်ဝူဝ်းယူႇၼေႃႈ ပိူၼ်ႈဢဝ်ႁဵတ်းၼႆႉၼေႃႈ ပိူၼ်ႈဢဝ်ၼင်ဝူဝ်းႁဵတ်း မၢင်တီႈၵေႃႈ ပိူၼ်ႈဢဝ် လုင်းသြႃႇၵေႃႈ မေႃဝႃႈ မဵဝ်းၼၼ်ႉၼႃႇ ၶၢဝ်ၶၢဝ်ၼႆႉ ၶဝ်ၼၼ်ႉႁဵတ်းၶႃႈ။ ၵူၺ်းၵႃႈ ပေႃးႁဝ်းၵႂႃႇသိုဝ်ႉၼႆႉ ႁဝ်းလွမ်တူၺ်းၼႃႈၸဝ်ႈယသေႉၼၼ်ႉ၊ ၸဝ်ႈယသေႉၼၼ်ႉ လူဝ်ႇလႆႈယုမ်ႉဝႆႉၶႃႈၼႃႇ။ ႁဝ်းၵႂႃႇလိူၵ်ႈသိုဝ်ႉ ဢၼ်ၵေႃႉႁူဝ်ဢၼ်ယုမ်ႉယုမ်ႉၼၼ်ႉၼႃႇ ႁႂ်ႈယုမ်ႉဝႆႉတႃႇသေႇ။ ပေႃးပိူၼ်ႈၶဝ်ႈႁိူၼ်းႁဝ်းမႃး ပေႃးႁၼ်ၸဝ်ႈပူႇယုမ်ႉဝႆႉၼႆၵေႃႈ မၼ်းလီၼၼ်ႉၼႃႇ။ မိူၼ်ၸိူင်ႉပိူၼ်ႈ ၶႃႈႁဝ်းၵႂႃႇလႄႇႁိူၼ်းၽႂ်ၵေႃႈ ပေႃးၸဝ်ႈႁိူၼ်းယုမ်ႉဝႆႉပၼ်ၼႆ ၶႃႈၵေႃႈလီၸႂ်ဢႃႉၼႃႇ၊ ၶႃႈၵေႃႈၸႂ်လီဢႃႉ။ ပေႃးၸဝ်ႈႁိူၼ်းၼႃႈတူႇၼႃႈငေႃးၼႆ ၶႃႈဢမ်ႇမေႃၼင်ႈဢႃႉ၊ တေၼင်ႈၵေႃႈဢမ်ႇလႆႈ၊ တေၸုၵ်းၵေႃႈဢမ်ႇၸၢင်ႈ၊ တေယၢင်ႈၵေႃႈဢမ်ႇၸၢင်ႈႁိုဝ် ၵႃႈလႆႈဝႃႈ ၶႃႈမိူဝ်းၵွၼ်ႇၶႃႈ၊ တၢင်ႇပွၵ်ႈၶႃႈၵွႆႈမႃးမႂ်ႇ ၶႃႈဝႃႈၼႆႁေ။ ပေႃးဝႃႈၸဝ်ႈႁိူၼ်းတိုၵ်ႉၼႃႈတူႇၼႃႈငေႃး ၽိတ်းမေႃးၵၼ် လၢတ်ႈၶိတ်ႈလၢတ်ႈပၢႆႇၵၼ် ထဵင်ၵၼ် မေႃးၵၼ် ၶႃႈၵေႃႈဢမ်ႇၼင်ႈ ၶႃႈၵေႃႈမႃးၶိုၼ်း။ ပေႃးႁဝ်းၵႂႃႇသိုဝ်ႉႁူဝ်ၸဝ်ႈယသေႉၼႆႉ ႁႂ်ႈတူၺ်းဝႃႈ ႁႂ်ႈယုမ်ႉဝႆႉၼႃႇ၊ ႁႂ်ႈယုမ်ႉဝႆႉ။ ဢၼ်ၼႆႉၵေႃႈ လုၵ်ႈပေႃႈသြႃႇတီႈမိူင်းတႆးၵေႃႈ သင်ႇမႃးႁႂ်ႈသူင်ႇမိူဝ်းပၼ်ၼႃႇ၊ ဢမ်ႇပႆႇလႆႈသူင်ႇ၊ တေသူင်ႇ ဢမ်ႇပႆႇလႆႈသူင်ႇ။ ဢဝ်မိူဝ်းၵူဝ်းၵႂၢႆႇၵေႃႈ ၵေႃႈၵူဝ်းၵႂၢႆႇ ၵေႃႈၶႂ်ႈၵူဝ်းၵႂၢႆႇ ဝႃႈ ၶႃႈႁၼ် မိူဝ်ႈၶႃႈၵႂႃႇယူႇမိူင်းထႆးၼႆႉ ၶႃႈႁၼ်ပိူၼ်ႈၵူဝ်းၵႂၢႆႇၵူႈႁိူၼ်းၼႃႇ ပေႃႈသြႃႇ ၶႃႈမႃးမိူင်းတႆးႁဝ်းၼႆႉ ဢမ်ႇမီးပိူၼ်ႈၶၢႆမဵဝ်းၼၼ်ႉ ၶႃႈၶႂ်ႈလႆႈဢိူဝ်ႈ ၼႆဝႃႈ သင်ႇမႃး ၼႆ ပေႃႈသြႃႇၵေႃႈ တေသူင်ႇမႃးၼႂ်းမိူင်းတႆးယူႇ။ ပေႃႈသြႃႇတႅမ်ႈၸိုဝ်ႈဝႃႈ မိူင်းတႆးၶမ်း ၼႃႇ မိူင်းတႆးၶမ်း။ မိူင်းတႆးႁဝ်းၼႆႉ ပေႃးႁဝ်းသႂ်ႇဝႃႈၶမ်းၼႆ ၵတ်းယဵၼ်။ မိူင်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ သူၺ်ႇမျၢၼ်ႇမႃႇ ၼႃႇ သူၺ်ႇမျၢၼ်ႇမႃႇ မၢၼ်ႈၶမ်းၼႃႇ ပိူၼ်ႈတႅမ်ႈၸိူင်ႉၼၼ်ၼေႃႈ။ ႁဝ်းၵေႃႈလူဝ်ႇတႅမ်ႈပႃးၶမ်းၶႃႈ။ မိူင်းၶမ်းပၢင်လူင် မိူင်းၵုင်သၢင်းလၢင်း ပႃႇၸၢၼ်းမီးႁၢႆး ၼၢင်းမီးၼွင် ၼႃႇ ႁႂ်ႈမေႃၶိုင်မေႃပွင်ၵျူဝ်းၸႃး ပိူၼ်ႈႁဵတ်းၸပ်းလင်ႇၵႃႇဝႆႉၼၼ်ႉ။ မိူင်းၶမ်းပၢင်လူင်ၼႆႉ ၸရေးၶဝ်ၵေႃႈ ယၢမ်ႈဝႃႈဝႆႉလူး။ ႁဝ်းၵေႃႈယူႇလၢႆးၶႃႈ ႁဝ်းၵေႃႈ မိူင်းၶမ်းလၢႆးၶႃႈ၊ ၶႃႈယူႇသႅၼ်ဝီ ၶႃႈၵေႃႈ မိူင်းၶမ်းသႅၼ်ဝီ၊ ၶႃႈယူႇမိူင်းလီ ႁွင်ႉဝႃႈ မိူင်းၶမ်း မိူင်းၶမ်း မိူင်းလီ ၼႃႇ။ ႁဝ်းလူဝ်ႇသႂ်ႇပႃးၶမ်း၊ ႁဝ်းယူႇမိူင်းလႂ်ၵေႃႈ သႂ်ႇပႃးၶမ်း။ ၶမ်းၼႆႉ ၵႂႃႇယူႇၵႃႈလႂ် ၵတ်းယဵၼ်ၶႃႈ ၼႃႇ။ ပေႃးတႅမ်ႈမိူင်းတႆးၼႆႉ မိူင်းတႆးၶမ်းၼႆႉၼႃႇ။ ဢၼ်ႁဝ်းၼႆႉ ဢၼ်ၼႆႉ ၵႂၢမ်းလၢတ်ႈၶေႃႈၼႆႉ မၼ်းၸႂ်ႈပဵၼ်တၢင်းၵၢၼ်ၼႃႇ၊ မၼ်းပဵၼ်သုၼ်ႇတူဝ် သုၼ်ႇတူဝ်ႁဝ်း။ ပေႃးႁဝ်းတႅမ်ႈၵေႃႈ ႁဝ်းလီၵၼ်ၼႃႇ၊ ပိူၼ်ႈတႅမ်ႈၵေႃႈ ပိူၼ်ႈလီၵၼ်။ ပေႃးႁဝ်းႁဵတ်းတၢင်းၶၢႆႁင်းၵေႃႈဝႃႈ ၶႃႈယူႇလႃႈသဵဝ်ႈ ၶႃႈၸိုဝ်ႈဝႃႈ သြႃႇထုၼ်း ပွင်းဢီႈယၢတ်ႈၶၢႆၼႃႇ၊ သြႃႇထုၼ်း လႃႈသဵဝ်ႈၶမ်းၼႆၶႃႈ၊ ႁဝ်းၵေႃႈသႂ်ႇပႃးၶမ်း။ ၶႃႈယူႇၵျွၵ်ႉမႄး ၶႃႈႁဵတ်းပွင်းဢီႈယၢတ်ႈၶၢႆ ၶႃႈၸိုဝ်ႈဝႃႈ သြႃႇထုၼ်းလႅင်း သြႃႇထုၼ်းလႅင်း တၢင်ႉယၢၼ်းၶမ်းၼႆႉ လႃႈသဵဝ်ႈၶမ်း သႅၼ်ဝီၶမ်း လၢႆးၶႃႈၶမ်း ပၢင်လူင်ၶမ်း တွင်ႇၵျီးၶမ်း ႁဝ်းသႂ်ႇပႃးၶမ်း။ ဢၼ်ၼႆႉ ဢမ်ႇၸႂ်ႈဝႃႈ ႁဝ်းၵႂႃႇၸႂ်ႉပိူၼ်ႈတႅမ်ႈ၊ ႁဝ်းၵေႃႈဢမ်ႇၸႂ်ႉၽႂ်တႅမ်ႈ၊ ႁဝ်းတႅမ်ႈႁင်းၵူၺ်းႁဝ်းၵူၺ်း။ လူၺ်ႈတၢင်းႁၼ်ထိုင်ၸဝ်ႈၵဝ်ႇဝႃႈ ပေႃးသႂ်ႇၶမ်းၼႆႉ မၼ်းၵတ်းယဵၼ် ၼႆၶႃႈ။ လုင်းသြႃႇၵေႃႈတႅမ်ႈဝႃႈ မိူင်းတႆးၶမ်း။ ပေႃးလုင်းသြႃႇသူင်ႇၶူဝ်းမိူင်းတႆးၼႃႇ လုင်းသြႃႇဝႃႈ မိူင်းတႆးၶမ်းၼႆ တႅမ်ႈၵူႈဢၼ်ၼႃႇ ၼႃႇ။ ပဵၼ်ႁိုဝ်ၶႃႈ ပေႃႈသြႃႇ ယွၼ်းတူၺ်းထႅင်ႈၵေႃႉ တႄႉၼႆႉၼႃႇ ၼႆႉၼႃႇ ပဵၼ်ၸိူင်ႉၼႆ ပဵၼ် မၼ်းလီၼႃႇ တီႈမိူင်းထႆးၼႆႉ ပိူၼ်ႈၵူဝ်းၵႂၢႆႇၵၼ်ၵူႈႁိူၼ်း ဢမ်ႇလိူဝ်သေပိူၼ်ႈပဵၼ်ပေႃးရိသတ်း ပိူၼ်ႈယင်းၵူဝ်းၵႂၢႆႇၶႃႈၼႆႉ။ ပေႃးရိသတ်းၼႆႉ ၵႂၢမ်းတႆးဝႃႈ ၵုမ်ႇပၼီႇၼႃႇ ၵုမ်ႇပၼီႇ မၢၼ်ႈၼႃႇ မၢၼ်ႈႁွင်ႉၵုမ်ႇပၼီႇ ၵုမ်ႇပၼီႇ ဢၼ်ႁဵတ်းၵၢၼ်ပၢႆးမၢၵ်ႈမီး ႁဵတ်းၵၢၼ်တၢင်းၵႃႉတၢင်းၶၢႆၼႆႉ ပိူၼ်ႈၵူဝ်းၵႂၢႆႇၶႃႈၼႆႉ ဢၼ်ၼႆႉၼႃႇ ၽြႃးၵေႃႈမီးသုင် ယဝ်ႉၵေႃႈ ဢၼ်ၸဝ်ႈယႃႇသေႇၼႆႉတႄႉ ၶဝ်တိုၼ်းၵူဝ်းၵႂၢႆႇဝႆႉပဵၼ်လွင်ႈယႂ်ႇၶႃႈၼႃႇ ၵမ်ႈၶၼ်လီၼႃႇ။ ပေႃးသူၸဝ်ႈၵူဝ်းၵႂၢႆႇ ၼႂ်းၵႃႈၼႃႈၼႆႉ တေလႆႈလွင်ႈလႅၵ်ႈလၢႆႈၶိုၼ်ႈယႂ်ႇမႂ်ႇသုင်တႄႉတႄႉၶႃႈ ၼႆၶႃႈ။ ၼႆၶႃႈ မိူၼ်ၼႆၶႃႈၼႆႉ သိုဝ်ႉၵူဝ်းၵႂၢႆႇၶႃႈလႃႈ။ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉၼႃႇ။ ၼႆႉ တမ်းႁၼ်လီလႃႈ။ ဢၼ်ၼႆႉၼႆႉ ႁၼ်လီၼေႃႈ။ ၶႃႈ ၼႆၶႃႈ ႁၼ်လီၶႃႈ။ ၼႆၶႃႈ ပဵၼ်ၼႆဢေႃႈ။ ၼႆႉ ႁူဝ်ၸဝ်ႈယႃႇသေႇ ႁႂ်ႈယုမ်ႉယုမ်ႉႁႂ်ႈၼႆၼႃႇ။ ႁႂ်ႈယုမ်ႉယုမ်ႉႁႂ်ႈၼႆၼႃႇ။ ယူႇတီႈလႂ်ၵေႃႈ သိုဝ်ႉလႆႈၶႃႈ။ ယူႇတီႈလႂ် ၶႂ်ႈပူႇၸေႃႇ ယူႇတီႈမိူင်းတႆး ၶႃႈတေသူင်ႇပၼ် ပေႃးၼႂ်းမိူင်းတႆး ပေႃးၼႂ်းမိူင်းထႆးတႄႉ သူၸဝ်ႈသိုဝ်ႉၵေႃႈလဵဝ်သူ။ ပေႃးဢမ်ႇမေႃသိုဝ်ႉၵေႃႈ ႁႂ်ႈၶႃႈသိုဝ်ႉပၼ်ၵေႃႈလႆႈ ၼႆၶႃႈ။ ပေႃးၵူဝ်းၵႂၢႆႇဢဝ်လီၼႃႇၶႃႈဝႃႈၼႆ ႁႂ်ႈယုမ်ႉယုမ်ႉႁႂ်ႈၼႆၼႃႇ။ မၼ်းပေႃးႁၼ်လီၼေႃႈ။ မၼ်းမီးသၢႆလႅင်းၶႃႈဝႃႈ။ ႁၼ်လီ ႁၼ်လီ ၼႆႉၼႆႉ ၼႆႉ ၼႆၶႃႈ ႁူဝ်ၸဝ်ႈယႃႇသေႇ ႁႂ်ႈယုမ်ႉယုမ်ႉႁႂ်ႈၼႆၼႃႇ ၼႃႇ။ ဢၼ်ၼႆႉ ၵူဝ်းၵႂၢႆႇဢဝ်လီၼႃႇဝႃႈ။ ပိူၼ်ႈၵူဝ်းၵႂၢႆႇၼႆႉ ပေႃးဢၼ်ၵူဝ်းၵႂၢႆႇၼႆႉၼႃႇ ၽူဝ်မေးၵေႃႈ ဢမ်ႇၽိတ်းၵၼ် ဢမ်ႇမေႃးၵၼ် ဢမ်ႇထႃႉၵၼ် ဢမ်ႇပေႃႉၵၼ် ဢမ်ႇႁႅမ်ၵၼ် ဢမ်ႇပိတ်ႉၵၼ် ဢမ်ႇၵိၼ်ၵၼ်။ ၽူဝ်မေးၼႆႉ ပိူၼ်ႈလီၵိၼ်ၵၼ် ၵွင်ပဵၼ်ၽူဝ်မေးၵၼ် ဢမ်ႇလီလႃႇၵၼ် လႃႇၵၼ်ႁႅင်း လႆႈပိုင်ႈဢိင်ၵၼ်ၶိုၼ်း။ ဢမ်ႇလီဝႃႈ ၵႂၢမ်းတိူဝ်ႉသိၼ်ႈတိူဝ်ႉသိူဝ်ႈလႃးလႃး။ ပေႃးလၢတ်ႈသင်ၵေႃႈ ႁႂ်ႈမီးသတိ သတိ သမႃႇထိ သတိ သမႃႇထိ သတိ သမႃႇထိ သတိပိၺ်ႇၺႃႇ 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 သတိပိၺ်ႇၺႃႇၼႆႉ ႁႂ်ႈမီးတႃႇသေႇ။ ၵူၼ်းဢၼ်လႃႇၵၼ်ၼႆႉၵေႃႈ ပိူၼ်ႈၶၢတ်ႇသတိ သတိၶၢတ်ႇ။ ၵမ်းၼႆႉ ႁူဝ်ၸဝ်ႈယႃႇသေႇၼႆႉၵေႃႈ ဢၼ်ဝႆႈၵေႃႈ ဢမ်ႇယၢပ်ႇၶႃႈ ဝႃႈၼႆၵူၺ်း။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သႃႇထု သႃႇထု သႃႇထု။ ၼႆႉ ၵႂၢမ်းဝႆႈ ဝႃႈၸိူင်ႉၼႆၵူၺ်း။ ၼမေႃး တသ်ႉသ သၢမ်ၵမ်းၼႆႉ ပေႃးႁဝ်းၶႂ်ႈလႆႈၵေႃႈ ယွၼ်းဢၼ်ၼၼ်ႉၼႃႇ။ ၶႂ်ႈတႆႈတဵၼ်းႁွမ်ၵေႃႈလႆႈယူႇ၊ ၶႂ်ႈလူႇမၢၵ်ႇၸွၵ်း မၢၵ်ႇဝၢၼ် မၢၵ်ႇၵႅမ်ၶွင်ၵေႃႈလႆႈယူႇၼႃႇ။ ၵူၺ်းၵႃႈ ဢၼ်ၸဝ်ႈပိူၼ်ႈလူႇတႄႉတႄႉ ပဵၼ်ၵူၺ်ႈၵွပ်ႇၼိုင်ႈ မၢၵ်ႇဢုၼ်လုၵ်ႈၼႃႇ။ ပေႃးၼွၼ်းၽၼ်ႁၼ်လႆႈပႃၼႆႉ ပဵၼ်သင်ၶႃႈၼႆႉ တေပွၵ်ႈထီႇ။ ၼွၼ်းၽၼ်ႁၼ်လႆႈပႃၼႆႉ လႆႈလၢပ်ႈၼႃႇ လၢပ်ႈလီထူၼ်ႈၼႃႇ။ လႆႈပႃၼႆႉ တေပွၵ်ႈထီႇၶႃႈ ၵႂႃႇသိုဝ်ႉထီႇၼမ်ၼမ်ၼႆႉ တေပွၵ်ႈထီႇၼႃႇ။ ၵႂႃႇသိုဝ်ႉသႂ်ႇတီႈပႃၵမ်းလဵဝ်။ ပေႃးၼွၼ်းၽၼ်ႁၼ်ပႃၼႆ လႆႈလၢပ်ႈလီ။ ပေႃးပီႈၼွင်ႉႁဝ်း ဢၼ်ထွမ်ႇငိၼ်း လုင်းသြႃႇမိူင်းလီ ဢုပ်ႇၶႆႈယူႇၼႆႉၵေႃႈ ၼႆႉၵႃႈၼႃႈၼႆႉ သူၸဝ်ႈ ၽြႃးပဵၼ်ၸဝ်ႈၼႆႉ မီးႁႂ်ႈသုင် လူဝ်ႇလႆႈမီးၼႃႇ ၼိုင်ႈႁိူၼ်းၼႆႉ ပေႃးႁဝ်းပဵၼ်ၽူဝ်ၵူပ်းမေး ႁိူၼ်းၵူပ်းယေး ပဵၼ်ႁေႃပဵၼ်ႁိူၼ်းၼႃႇ ၼႆႁဝ်းလူဝ်ႇမီးၽြႃးသုင်။ ၽြႃးၼႆႉ ႁႂ်ႈပဵၼ်ၽြႃးတွင်း တူၺ်းလီလီ ယႃႇႁႂ်ႈလူႉ ယႃႇႁႂ်ႈလႅဝ်ၼႃႇ။ ၽြႃးတွင်း တၢင်းသုင်ႁႂ်ႈမီးၶိုပ်ႈၼိုင်ႈၼႃႇ ၶိုပ်ႈၼိုင်ႈ ၶိုပ်ႈပၢႆၵေႃႈလႆႈ ၼိုင်ႈၶႅၼ်းလီ။ ၵူၺ်းၵႃႈ ပေႃးမီးၽြႃးတွင်းသူႇၼိုင်ႈယဝ်ႉၼႆ ပေႃးပဵၼ်ၽြႃးမႆႉၼႆ လုင်းသြႃႇႁၼ် ဢၼ်လုင်းသြႃႇတူဝ်ထူပ်းမႃးၼႆႉ မၼ်းဢမ်ႇပေႉတူဝ်ၶႃႈ။ ၽြႃးမႆႉၼႆႉ ဢမ်ႇပေႉတူဝ် ပေႃးဝႃႈမႆႉၼႆႉ မၼ်းပဵၼ်ထၢတ်ႈမႆႉၶႃႈ။ မၼ်းပေႃးၾႆးမႆႈၵေႃႈ ပဵၼ်လိၼ်ဢႃႉၼႃႇ။ ထၢတ်ႈၼႆႉမီးႁႃႈထၢတ်ႈၶႃႈ။ ထၢတ်ႈၼႆႉမီးႁႃႈထၢတ်ႈ ပိူၼ်ႈႁွင်ႉဝႃႈ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆးၼႃႇ ထၢတ်ႈၾႆး။ မႆႉၼႆႉ မၼ်းပဵၼ်ထၢတ်ႈမႆႉ။ မႆႉၼႆႉ ပေႃးၺႃးၾႆး ၾႆးမႆႈၵေႃႈ ပဵၼ်တဝ်ႈဢႃႉ မၼ်းဢမ်ႇပေႉပိူၼ်ႈ။ ပေႃးၽႂ်မီးၽြႃးမႆႉၵေႃႈ ဢမ်ႇပေႉတူဝ်ၼႃႇ။ လူဝ်ႇပဵၼ်ၽြႃးတွင်း။ ၽြႃးတွင်းၼႆႉ မီးႁႃႈထၢတ်ႈၶႃႈၼႃႇ မီးႁႃႈထၢတ်ႈၵမ်းလဵဝ် ၽြႃးတွင်းၼႆႉ။ ၵႂၢမ်းပႃႇလိၼႆႉ ပိူၼ်ႈႁွင်ႉ ပိၼ်ႇၸလေႃးႁႃႇၼႆႉ။ ပိၼ်ႇၸၼႆႉ ပွင်ႇဝႃႈႁႃႈၼႃႇ၊ လေႃးႁႃႇၼႆႉ ပွင်ႇဝႃႈတွင်းၼၼ်ႉၶႃႈၼႃႇ။ ပိၼ်ႇၸလေႃးႁႃႇ။ ပေႃးပဵၼ်တွင်းၼႆႉ မီးႁႃႈထၢတ်ႈၵမ်းလဵဝ် ၸေႉၸုင်ႇၵမ်းလဵဝ်။ ပေႃးၸိူင်ႉၼၼ် လုင်းသြႃႇတေၼႄႉၼမ်းဝႃႈ ၽြႃးတွင်း လီလိူဝ်ပိူၼ်ႈဢႃႉ။ ၵႃႈၼင်ႇႁဝ်းလဵပ်ႈႁဵၼ်းႁူႉ လႄႈ လႆႈတူဝ်ထူပ်းတႃႁၼ်မႃးႁေ ဢုပ်ႇတင်းၵူၼ်းမီးတၢင်းႁူႉၶဝ် ထၢမ် တွင်ႈထၢမ်ပိူၼ်ႈၼႆႉၼႃႇ။ ၽြႃးတွင်းၼႆႉ လီလိူဝ်ပိူၼ်ႈဢႃႉၼႃႇ။ ပေႃးမီးၽြႃးတွင်းသုင်ယႂ်ႇယႂ်ႇႁေ မွၵ်ႈႁႂ်ႈၶိုပ်ႈပၢႆယဝ်ႉၵေႃႈ ႁဝ်းၵေႃႈ ၸဝ်ႈသီႇဝလီႇ လၢပ်ႈလီ သူႇၼိုင်ႈ၊ ၸဝ်ႈသင်ႇၵေႇၸေး သထေးတေႃႇၸူဝ်ႈ သူႇၼိုင်ႈ၊ ၸဝ်ႈဢုပၵုတ်ႈ ပေႉၽေး သူႇၼိုင်ႈၼႃႇ။ ယဝ်ႉၵေႃႈ ပေႃးလိူဝ်ႁႂ်ႈၼၼ်ႉၵေႃႈ ၵမ်ၸႂ်သူၸဝ်ႈဢႃႉ၊ ၶႂ်ႈမီးသင်ၵေႃႈမီးယူႇ၊ ၶႂ်ႈမီးသင်ၵေႃႈလႆႈယူႇၼႃႇ။ လွင်ႈယုမ်ႇယမ်ၼႆႉ ၽႂ်ၵေႃႈဢမ်ႇႁၢမ်ႈၽႂ်လႆႈ၊ ၽႂ်ၵေႃႈဢမ်ႇသီးၽႂ်လႆႈ။ လွင်ႈယုမ်ႇယမ်ၼႆႉ ၽႂ်ၵေႃႈဢမ်ႇတဵၵ်းတဵင်ၽႂ်လႆႈ။ တေလႆႈယုမ်ႇၸိူင်ႉၼႆဢေႃႈၼႆ မၼ်းဝႃႈၵၼ်ဢမ်ႇလႆႈ။ တေလႆႈႁဵတ်းၸိူင်ႉၼႆဢေႃႈၼႆၵေႃႈ ဝႃႈၵၼ်ဢမ်ႇလႆႈ။ တေလႆႈမိူၼ်ႁဝ်းဢေႃႈၼႆၵေႃႈ ဝႃႈဢမ်ႇထုၵ်ႇ။ ႁဝ်းတေလႆႈမိူၼ်သူဢေႃႈၼႆၵေႃႈ ဝႃႈဢမ်ႇထုၵ်ႇ။ မၼ်းယူႇတီႈႁူဝ်ၸႂ်ၶႃႈ၊ မၼ်းယူႇတီႈႁူဝ်ၸႂ်၊ မၼ်းယူႇတီႈႁူဝ်ၸႂ်၊ ႁူဝ်ၸႂ်ၽႂ်မၼ်းၶႃႈၼေႃႈ။ ၽြႃးပဵၼ်ၸဝ်ႈသွၼ်ဝႃႈ ႁူဝ်ၸႂ်ႁဝ်းၼႆႉလႄႈ လမ်ႇလွင်ႈၼႃႇ။ ပေႃးႁူဝ်ၸႂ်ႁဝ်း ၶုၵ်းၸႂ်လႆႈတၢင်းလီပေႃးၼႆ သင်ဝႃႈႁဝ်းတၢႆၵႂႃႇၼႆၵေႃႈ မၼ်းၵေႃႈလႆႈၵႂႃႇၶိုၼ်းတီႈလီၶိုၼ်းၵႅင်ႈၵေႃႈၼႃႇ။ ၵွပ်ႈပိူဝ်ႈဝႃႈ ၸႂ်ႁဝ်းလီ၊ ႁဝ်းလူဝ်ႇဝူၼ်ႉလွင်ႈလီ လၢတ်ႈလွင်ႈလီ၊ ပေႃးၽိုၵ်းဝႆႉၼႃႇ လၢတ်ႈလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ ပေႃးၽိုၵ်းဝႆႉ ပေႃးထိုင်တေတၢႆမႃးၵေႃႈ ၶုၵ်းၸႂ်လႆႈဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီ ၵႂႃႇၵိူတ်ႇပဵၼ်ၵူၼ်းၵေႃႈ လႆႈလီဢႃႉၼႃႇ။ ဢၼ်ၼႆႉၼႆႉ ၽြႃးပဵၼ်ၸဝ်ႈသွၼ်ဝႃႈ တၢႆၼႆႉ မၼ်းတၢႆတႄႉလူးၼႃႇ၊ မၼ်းတၢႆတႄႉ၊ မၼ်းလွၵ်ႈၶၢပ်ႈၵၼ်ၼႃႇ၊ လွၵ်ႈၶၢပ်ႈ 500 ၸၢတ်ႈဝႃႈ တၢႆတၢႆၵိူတ်ႇၵိူတ်ႇ ဢမ်ႇႁိူတ်ႇဢမ်ႇဝၢႆးၼႆႉၼႃႇ၊ မၼ်းလွၵ်ႈၶၢပ်ႈၼႆႉၼႃႇ။ ဢေႃႈ သင်ႇၶႃႇရၼႆႉ ၵႄႇဢဝ်ၼႆႉ လွၵ်ႈၶၢပ်ႈမၼ်းပႅတ်ႈ။ ၸႂ်သမ်ႉၵႂႃႇတႄႇထႅင်ႈဢႃႉၼႃႇ၊ ၸႂ်သမ်ႉၵႂႃႇတႄႇထႅင်ႈဢႃႉ။ လွၵ်ႈၶၢပ်ႈ လွင်ႈ လွင်ႈတၢင်းတၢႆၼႆႉ မၼ်းဢမ်ႇၸႂ်ႈလွင်ႈႁၢႆႉလူး၊ မၼ်းဢမ်ႇၸႂ်ႈလွင်ႈႁၢႆႉ။ ႁႅင်းလႄႈ ၽြႃးပဵၼ်ၸဝ်ႈဝႃႈၼၼ်ၼႆႉ ပေႃးမၼ်းပဵၼ်လွင်ႈႁၢႆႉၼႆ ၵူၼ်းၼႆႉ မၼ်းဢမ်ႇၵႂႃႇလူး။ ၼႆႉၵႂႃႇၵူႈၵေႃႉၶႃႈလူး၊ ဢမ်ႇလွတ်ႈၽႂ်ၶႃႈလူး တၢင်းတၢႆၼႆႉ။ ပေႃးႁိုင်မႃး လွၵ်ႈၶၢပ်ႈၵႂႃႇ တၢင်းတၢႆတီႈလဵဝ်။ ပွႆႇပႃလမ် ပွႆႇပႃလုၵ်း ပွႆႇပႃၸွၼ်ႈ ပွႆႇပႃငိုၼ်းပႃၶမ်း ပွႆႇပႃမေႃ ပွႆႇပႃယဵၼ် ပွႆႇပႃ တၵႃႉပွႆႇပႃ ဢၼ်ၼႂ်းၵျၢမ်းပိူၼ်ႈ ဢၼ်တႅမ်ႈဝႆႉပဵၼ်တၢင်းၵၢၼ်ၼႆႉ မၼ်းမီးတီႈလုင်းသြႃႇလၢတ်ႈၼၼ်ႉၵူၺ်းၼႃႇ။ လွင်ႈပွႆႇသတ်းၼႆႉၼႃႇ ပွႆႇဝူဝ်း ပွႆႇၵႂၢႆးၼႆႉ ၵုသူဝ်ႇယႂ်ႇလိူဝ်ပိူၼ်ႈဢႃႉ။ သိုဝ်ႉဝူဝ်းႁႂ်ႈပွႆႇ သိုဝ်ႉၵႂၢႆးႁႂ်ႈပွႆႇ ၵုသူဝ်ႇယႂ်ႇလိူဝ်ပိူၼ်ႈ။ ယဝ်ႉၵေႃႈ ပွႆႇသတ်းထႅင်ႈ ၵွပ်ႈပိူဝ်ႈဝႃႈ ဝူဝ်းၵႂၢႆးၼႆႉ ႁဵတ်းၵၢၼ်လဵင်ႉၵူၼ်းႁဝ်းဢႃႉ။ မိူဝ်ႈၵူႈပွၵ်ႈ မၼ်းပဵၼ်ၵျေးၸူးသိၼ်ႇႁဝ်းၼၼ်ႉ ပဵၼ် ပဵၼ်ၽူႈမီးၵျေးၸူး ပဵၼ်ၽူႈမီးၵျေးၸူးယႂ်ႇတေႃႇၵူၼ်းႁဝ်း။ ၶဝ်ၼႆႉ ဝူဝ်းၼႆႉ ၵႂၢႆးၼႆႉၼႃႇ ဝူဝ်းၼႆႉပဵၼ်လၢၵ်ႈလေႃႉ လၢၵ်ႈၶူဝ်း လၢၵ်ႈၵုၼ်ႇၵႃႉတၢင်းၶၢႆ မိူဝ်ႈပၢၼ်ၶုၼ်သၢမ်လေႃးၼၼ်ႉ ပိူၼ်ႈဢဝ်ဝူဝ်းတၢင်ႇၵႃႉၼဵင်ႈၼၼ်ႉ ၸင်ႇဝႃႈပိူၼ်ႈဝႃႈ မႃႉႁေ ဝူဝ်းႁေ ၵႂၢႆးႁေ ၸၢင်ႉႁေ ၸိူဝ်းၼႆႉ ၶဝ်ပဵၼ်ၵျေးၸူးသိၼ်ၵူၼ်းႁဝ်း ႁႂ်ႈပွႆႇၶဝ်ဢႃႈ ၵူႈသူယႂ်ႇၼႃႇ။ ယဝ်ႉ ၵမ်းၼႆႉသမ်ႉ ၵူၼ်းဢၼ်လဵပ်ႈႁဵၼ်းဝႃႈ သတ်းၼႂ်းလူၵ်ႈၼႆႉ သတ်းၼႂ်းလုမ်ႈၾႃႉၼႆႉ ဢသၢၵ်ႈယၢဝ်းလိူဝ်ပိူၼ်ႈၼႆႉ ပဵၼ်ၽႂ်ၼႆ။ သတ်းဢၼ်ဢသၢၵ်ႈယၢဝ်းလိူဝ်ပိူၼ်ႈၼႆႉ ပဵၼ်တဝ်ႇဢႃႈ။ သတ်းဢၼ်ဢသၢၵ်ႈယၢဝ်းလိူဝ်ပိူၼ်ႈၼႆႉ ပဵၼ်တဝ်ႇ။ တဝ်ႇၼႆႉ တဝ်ႇလၢၼ်ႉပီၼႆဝႃႈ တဝ်ႇလၢၼ်ႉပီ။ ယဝ်ႉ ၵူၼ်းၼႆႉသမ်ႉ ပွႆႇတဝ်ႇဢႃႈ ၵမ်းၼႆႉ သိုဝ်ႉတဝ်ႇႁေၵႂႃႇပွႆႇၶႃႈ။ ပေႃးပွႆႇတဝ်ႇၼႆ ဝႃႈႁင်ၼႆ ဢသၢၵ်ႈယၢဝ်းၼႆၶႃႈဝႃႈၼႃႇ ဢသၢၵ်ႈယၢဝ်း။ ႁဵတ်းသင်လႄႈပွႆႇတဝ်ႇ ပွႆႇတဝ်ႇၼႆႉ ဢသၢၵ်ႈယၢဝ်းၼႆၶႃႈဝႃႈ။ ႁဵတ်းသင်လႄႈ ၵူၼ်းၼႆႉ လဵပ်ႈႁဵၼ်းႁၼ်ဝႃႈ ႁဵတ်းသင်လႄႈပွႆႇႁွႆၼႃႇ ႁဵတ်းသင်လႄႈပွႆႇႁွႆ။ မၼ်းမီးလိၵ်ႈၽြႃးဝႃႈ လိၵ်ႈဢလွင်းႁွႆၶၢဝ် လႄႈၵေႃႈ လိၵ်ႈဢလွင်းၽြႃး ၽြႃးပႃႇၸွၼ်ႇၼႃႇ မၼ်းမီးဝႆႉ လိၵ်ႈၽြႃးဢလွင်း။ ပၢၼ်ၼိုင်ႈ ၽြႃးဢလွင်းယၢမ်ႈပဵၼ် လႄႈ ၵူၼ်းၼႆႉပွႆႇႁွႆ။ ႁွႆၼႆႉသမ်ႉ သိုဝ်ႈယူဝ်းၼႃႇ ႁွႆၼႆႉသိုဝ်ႈယူဝ်းၼႃႇ မၼ်းၵိၼ်ၶႆးမၢၵ်ႇႁိၼ်ၵူၺ်းၶႃႈ ၵိၼ်ၶႆးမၢၵ်ႇႁိၼ် မၼ်းသိုဝ်ႈယူဝ်းၼႃႇ ၵေႃႈပႆပွႆႇႁွႆၼႆႉ ပူၼ်ႉၶေႃႉၼႃႇၶႃႈဝႃႈ ပူၼ်ႉၶေႃႉ။ ပေႃးၽႂ်မီးၶေႃႉ လွင်ႈလိူတ်ႇ လွင်ႈမႆႈ လွင်ႈလူႉ လွင်ႈသုမ်း လွင်ႈယူႇဢမ်ႇလီ ၵိၼ်ဢမ်ႇဝၢၼ် လွင်ႈပိူၼ်ႈမၢပ်ႇပိူၼ်ႈၼႄး လွင်ႈပၢႆးယူႇလီဢမ်ႇၶႅမ်ႉ ၸိူဝ်းၼႆႉ ပိူၼ်ႈၵေႃႈၵႂႃႇပွႆႇႁွႆ သိုဝ်ႉႁွႆႁေ 2 ၵီႇလူဝ်ႇ 4 ၵီႇလူဝ်ႇ 6 ၵီႇလူဝ်ႇ 8 ၵီႇလူဝ်ႇ သိုဝ်ႉႁေၵႂႃႇထွၵ်ႇလူင်းၼမ်ႉၼႃႇ ၵုသူဝ်ႇယႂ်ႇၼႃႇ ပဵၼ်ဝႃႈၼၼ်ၼႃႇ။ ၼႆႉပဵၼ်ၼႂ်းၵျၢမ်း။ ယဝ်ႉ ၵမ်းၼႆႉပဵၼ်ပႃၼႆႉသမ်ႉ ပွႆႇပႃယဵၼ်ၼႆႉ ၵုသူဝ်ႇယႂ်ႇလိူဝ်ပိူၼ်ႈၼႃႇ ပွႆႇပႃယဵၼ်ၼႆႉ ၵုသူဝ်ႇယႂ်ႇလိူဝ်ပိူၼ်ႈ။ ႁဵတ်းသင်လႄႈ ပႃယဵၼ်ၵုသူဝ်ႇယႂ်ႇလိူဝ်ပိူၼ်ႈၼႆႉ ပႃယဵၼ်ၼႆႉ ယူႇသွင်တီႈၼႃႇ ပႃယဵၼ်ၼႆႉ ယူႇသွင်မိူင်း ၼိူဝ်လိၼ် ၼႂ်းလိၼ် တႂ်ႈလိၼ် ၼႂ်းလိၼ်ၵေႃႈယူႇ ၼႂ်းၼမ်ႉၵေႃႈယူႇ မၼ်းပဵၼ်ပႃသွင်မိူင်းၶႃႈ။ ယဝ်ႉၵေႃႈပဵၼ်ၸိူဝ်ႉၶိူဝ်းၼၵႃးၼႃႇ ၸိူဝ်ႉၶိူဝ်းၼၵႃး ၸိူဝ်ႉၶိူဝ်းငူး ၶဝ်ပဵၼ်ၸိူဝ်ႉၶိူဝ်းလဵဝ်ၵၼ်ၶႃႈ။ ငူး ၼၵႃး ပႃယဵၼ် ၶဝ်ပဵၼ်ၸိူဝ်ႉၶိူဝ်းလဵဝ်ၵၼ် လႄႈ ပိူၼ်ႈဝႃႈ ငူးၼႃႈမၢၼ်ၼႃႇၶႃႈ ငူးၼႃႈမၢၼ်။ ငူးၼႆႉ ပေႃးႁဝ်းၵႂႃႇၵႃႉၵႂႃႇၶၢႆ ပေႃးႁဝ်းၵႂႃႇႁၼ်ငူးၼႆ မၢၼ်ၼႃႇ ၶၢႆလီၼႃႇ။ ဢလူဝ်း ပေႃးႁဝ်းၵႂႃႇၵႃႉၵႂႃႇၶၢႆ ပေႃးႁဝ်းလႆႈႁၼ်ငူးၼႆ ႁဝ်းဝႃႈ မၢၼ် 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 မၢၼ်ၼႃႇ ပိူၼ်ႈၸူမ်းၼႃႇ။ ငူးၼႆႉ ၶႂ်ႈႁၼ်ၼႃႇ ပေႃးၵႂႃႇၵႃႉၵႂႃႇၶၢႆၼႆ ၶႂ်ႈႁၼ်ငူး။ ငူးၼႆႉပဵၼ်လၢပ်ႈ ပိူၼ်ႈဝႃႈ မၢၼ် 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 မၢၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပႃယဵၼ်ၵေႃႈ ၼၢင်းမိူၼ်ငူး ႁူဝ်မိူၼ်ငူး ယဝ်ႉၵေႃႈ ယူႇၼႂ်းလိၼ် ယူႇၼႂ်းၼမ်ႉ လႆႈသွင်မိူင်း လႄႈ မိူင်းလိၼ်ၵေႃႈယူႇ မိူင်းၼမ်ႉၵေႃႈယူႇ ထၢတ်ႈလႆႈသွင်ထၢတ်ႈ ထၢတ်ႈၼမ်ႉ ထၢတ်ႈလိၼ် ၼၼ်ႉလႄႈ ပွႆႇပႃယဵၼ် ၵုသူဝ်ႇယႂ်ႇလိူဝ်ပိူၼ်ႈ။ ယဝ်ႉၵေႃႈ လိူဝ်သေပွႆႇပႃယဵၼ်ၵေႃႈ ၼႂ်းၵျၢမ်းတႅမ်ႈဝႆႉဝႃႈ ပွႆႇပႃၸွၼ်ႈ မီးငိုၼ်းမီးၶမ်း ၵေႃႈဝႃႈမီးလိၵ်ႈ ဢလွင်းၽြႃးပႃၸွၼ်ႈ လႆႈငိုၼ်းလႆႈၶမ်း။ ယဝ်ႉၵေႃႈ ပေႃးယူႇဢမ်ႇလီ ႁႂ်ႈပွႆႇပႃမေႃၼႃႇ ပွႆႇပႃမေႃ။ ပႃမေႃၼႆႉ ၵႂၢမ်းတႆးပိူၼ်ႈဝႃႈ ပႃမၢႆ ပႃႁၢင်မၢႆၼႃႇ ပႃႁၢင်မၢႆ ဢၼ်ၼၼ်ႉ ပၢႆးယူႇလီၶႅမ်ႉၼႃႇ။ ယဝ်ႉၵေႃႈ ပေႃးၶႂ်ႈပဵၼ်ၵူၼ်းမေႃလၢႆး ပေႃးၶႂ်ႈမီးၵွင်ႈမီးၵၢင်ႇ ပေႃးၶႂ်ႈမီးလႅဝ်း ပေႃးၶႂ်ႈမီးႁွၵ်ႇ ပေႃးၶႂ်ႈမီးၵွင်ႈမီးႁႅၼ်ႇ သူပ်းၸႃးငႃးယမ် ပေႃးၶႂ်ႈမီးဢူမီးၽုင်း ပေႃးၶႂ်ႈႁႂ်ႈပိူၼ်ႈၵူဝ် ပေႃးၶႂ်ႈမီးလၢၵ်ႈၼၢၵ်ႈၸပ်းတူဝ်မႃး ပွႆႇပႃလုၵ်း။ ပႃလုၵ်းၼႆႉ မၼ်းမီးငဵင်ႈမၼ်းသွင်ဢၼ်ၶႃႈ။ ပေႃးပိူၼ်ႈၵႂႃႇၺွပ်းမၼ်းၼႆ မၼ်းဢဝ်ငဵင်ႈပၵ်းပိူၼ်ႈၼႆ ၽၢမ်းပေႃးၶိုၼ်ႈၸိုၵ်းၸိုၵ်းၼႆဝႃႈ။ လုင်းသြႃႇၵေႃႈ ယၢမ်ႈပၵ်းဢႃႈ ယၢမ်ႈၵႂႃႇၺွပ်းဝႆႉ ပိူၼ်ႈပၵ်းႁဝ်း မိူဝ်ႈႁဝ်းၵေႃႈလဵၵ်ႉ။ ၸင်ႇဝႃႈ ပေႃးၺွပ်းပႃလုၵ်းၼႆ ပိူၼ်ႈၺွပ်းႁူဝ်ဢႃႈ၊ ပေႃးၺွပ်းတူဝ်ၼႆ ပၵ်းႁဝ်း ၸဵပ်းၼႃႇ။ ၼႂ်းၾဵတ်ႉပုၵ်ႉဢၼ်ၼိုင်ႈၼႆႉၼႃႇ ဢင်းၵိတ်ႉၵေႃႉၼႆႉ မၼ်းၵႂႃႇၺွပ်းပႃလုၵ်း တူဝ်ယႂ်ႇယႂ်ႇႁေ ပႃလုၵ်းၼႆႉ သမ်ႉမီးတႂ်ႈယိူဝ်ႈသႆးၼၼ်ႉၶႃႈ။ မၼ်းၵႂႃႇတဵၵ်းႁေ ဢုမ်ႈပႃလုၵ်းၶိုၼ်ႈမႃး။ ပႃလုၵ်းၼႆႉ ဢဝ်ငဵင်ႈပၵ်းၶဝ်ႈၵႂႃႇထိင်းၶီႈငႅပ်ႈမႃး တၢႆၵႂႃႇၵမ်းလဵဝ်ၶႃႈ။ ၵူၼ်းႁဝ်းတၢႆ။ ပႃလုၵ်းၼႆႉ ပေႃးပွင်တူဝ်ယႂ်ႇ လီၵူဝ်ၵႄႈ ပၵ်းၵူၼ်းပေႃးတၢႆၼႃႇ။ ၸိူင်ႉၼၼ်လႄႈ ပိူၼ်ႈဝႃႈ ပွႆႇပႃလုၵ်း မီးၶိူင်ႈလၢၵ်ႈၼၢၵ်ႈ ပွင်ၵၼ်တူဝ်။ ႁႄႉတူဝ်ႁႄႉၶိင်း မီးၶိူင်ႈလၢၵ်ႈၼၢၵ်ႈ ႁႄႉတူဝ်ႁႄႉၶိင်း ၼႆႉ ပႆႇပႃလုၵ်ႉ ၼႃႇ ပႃလမ်တႄႉ မၼ်းမီးၼႂ်းၵျၢမ်းၶႃႈ။ ၵေႃႈ ဢၼ်ၼႆႉ ပိူၼ်ႈလႄႉၵၼ်ပွႆႇ လႄႈ ပိူၼ်ႈတႅမ်ႈဝႆႉ ပဵၼ်တၢင်းၵၢၼ်ၼႃႇ ပဵၼ်ၽိုၼ်ပေႇၽိုၼ်ၵျၢမ်းဝႆႉၼႃႇ။ ယဝ်ႉၵေႃႈ ပွႆႇၸွမ်းဝၼ်းၽႂ်ဝၼ်းမၼ်း။ ပေႃးၵူၼ်းၵိူတ်ႇဝၼ်းတိတ်ႉ ပေႃးၵူၼ်းၵိူတ်ႇဝၼ်းတိတ်ႉ ပွႆႇႁူၵ်းတူဝ်၊ ပေႃးၵူၼ်းၵိူတ်ႇဝၼ်းၸၼ် ပွႆႇ 15 တူဝ်၊ ပေႃးၵူၼ်းၵိူတ်ႇဝၼ်းဢင်းၵၢၼ်း ပွႆႇပႅတ်ႇတူဝ်၊ ပေႃးၵူၼ်းၵိူတ်ႇဝၼ်းပုတ်ႉ ပွႆႇ 17 တူဝ်၊ ပေႃးၵူၼ်းၵိူတ်ႇဝၼ်းၽတ်း ပွႆႇ 19 တူဝ်၊ ပေႃးၵူၼ်းၵိူတ်ႇဝၼ်းသုၵ်း ပွႆႇ 21 တူဝ်၊ ပေႃးၵူၼ်းၵိူတ်ႇဝၼ်းသဝ် ပွႆႇ 10 တူဝ်၊ ပေႃးၵူၼ်းၵိူတ်ႇဝၼ်းလႃးႁူ ပွႆႇ 12 တူဝ်။ ဢၼ်ၼႆႉ လွင်ႈပွႆႇပႃ ပွႆႇၸွမ်းဝၼ်းၽႂ်ဝၼ်းၼၼ်ႉ ပွႆႇၸွမ်းဝၼ်းၽႂ်ဝၼ်းမၼ်းၶႃႈၼႃႇ။ ဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်း။ ပိူၼ်ႈၼပ်ႉၵျူဝ်ႇၼႆႉ ပိူၼ်ႈၼပ်ႉ ၵျူဝ်ႇတၼင်းၼူၺ်ႇ 6 ပီ၊ ၵျူဝ်ႇတၼင်းလႃႇ 15၊ ၵျူဝ်ႇဢင်ႇၵႃႇ 8 ပီ၊ ၵျူဝ်ႇပုတ်ႉထႁူး 17၊ ၵျူဝ်ႇၸၼေႇ 10 ပီ၊ ၵျူဝ်ႇၵျႃႇတေး 19၊ ၵျူဝ်ႇယႃႇႁူး 12၊ ၵျူဝ်ႇသွၵ်ႉၵျႃႇ 21၊ ပွင်ၵၼ်ပဵၼ်ၵျူဝ်ႇ 108 ၼႆႉ ပဵၼ်ၸိူင်ႉၼႆၼႃႇ။ မီးပီႈၼွင်ႉၵေႃႉထၢမ်ၶဝ်ႈမႃးပွႆႇပႃ ၵေႃႈလႄႈလၢတ်ႈလွင်ႈပႃ။ ၶိုၼ်းၵႂႃႇၶိုၼ်း လွင်ႈၵူဝ်းၵႆႇၸဝ်ႈပူႇယသေႇႁဝ်း ႁဝ်းလုင်းသြႃႇတိုၵ်းသူၼ်းဝႃႈ ပေႃးဝႃႈ ပီႈၼွင်ႉၼႂ်းမိူင်းတႆးႁဝ်း ၵေႃႉလႂ်ႁဵတ်းၵၢၼ်ၵပ်းၵၢႆႇလူၺ်ႈၵူၼ်းတင်းၼမ် ပေႃးၼႆ လူဝ်ႇလႆႈၵူဝ်းၵႆႇႁူဝ်ၸဝ်ႈယသေႇ ၼၼ်ႉ ဢၵျူဝ်းမၼ်းၼႃႇ ၽွၼ်းလီမၼ်းၼႆႉ လႆႈၼမ် လၢတ်ႈဢမ်ႇသဵင်ႈလႄႈ လႆႈၼမ်ၼႃႇ။ လုၵ်ႈလၢင်းၵေႃႈဝႃႈ ငၢႆႈထွမ်ႇၵႂၢမ်း သွၼ်ငၢႆႈ ၵွပ်ႈပိူဝ်ႈထွမ်ႇၵႂၢမ်းၵူၼ်းထဝ်ႈၼႃႇ။ လုၵ်ႈဢွၼ်ႇၼႆႉ ထွမ်ႇၵႂၢမ်းပေႃႈထဝ်ႈမႄႈထဝ်ႈ ထွမ်ႇၵႂၢမ်းပူႇၵႂၢမ်းၼၢႆးၼႃႇ မၼ်းပဵၼ်တူဝ်တႅၼ်းၵူၼ်းထဝ်ႈၼႃႇ ၸဝ်ႈယသေႇၼႆႉ။ ယဝ်ႉၵေႃႈ ၽူဝ်မေးၵေႃႈ ဢမ်ႇပေႃႉၵၼ် ဢမ်ႇပိတ်ႉၵၼ် ဢမ်ႇၵိၼ်ၵၼ် ၵွပ်ႈပိူဝ်ႈဝႃႈ မီးသတိပိင်ႇၺႃႇၼႃႇၶႃႈဝႃႈ မီးသတိပိင်ႇၺႃႇ။ သတိပိင်ႇၺႃႇၼႆႉ မီးၼႂ်းႁူဝ်ႁဝ်းတႃႇသေႇ။ ႁဝ်းတေလၢတ်ႈသင်ၵေႃႈ ႁဝ်းမီးသတိပိင်ႇၺႃႇ၊ ႁဝ်းတေႁဵတ်းသင်ၵေႃႈ ႁဝ်းမီးသတိပိင်ႇၺႃႇ၊ ႁဝ်းတေၵႂႃႇလႂ် ႁဝ်းၵေႃႈမီးသတိပိင်ႇၺႃႇ။ သတိပိင်ႇၺႃႇ ၸဝ်ႈယသေႇၼႆႉ ပဵၼ်ၽၢႆႇပိင်ႇၺႃႇၶႃႈဢေႃႈ။ ပဵၼ်ၽၢႆႇပိင်ႇၺႃႇ ၺၢၼ်ႇပိင်ႇၺႃႇ သတိပိင်ႇၺႃႇ။ မိူဝ်ႈၵူႈပွၵ်ႈၼႆႉ မိူဝ်ႈဢပုမ်ႇမႄႈထဝ်ႈၶဝ်ၶႆႈၼႆႉ ပေႃးဝႃႈၵႂႃႇသွၼ်ပိင်ႇၺႃႇၼႆႉ လႆႈၵႂႃႇသွၼ်တီႈၸဝ်ႈယသေႇၼႆႉ။ ၸဝ်ႈယသေႇၼႆႉ ယူႇၼႂ်းႁူၺ်ႈၼႂ်းလွႆ ယူႇၼႂ်းထမ်ႈၼႂ်းႁူး ၵိၼ်မၢၵ်ႇမႆႉမၢၵ်ႇတွၵ်ႇ ၵိၼ်ႁူဝ်ထူဝ်ႇႁူဝ်မၼ်း ၼူတ်ႇယၢဝ်းယၢဝ်း ယူႇၸွမ်းထမ်ႈၸွမ်းႁူး ၵိၼ်ႁူဝ်ထူဝ်ႇႁူဝ်မၼ်း ၵိၼ်မၢၵ်ႇမႆႉမၢၵ်ႇတွၵ်ႇႁႂ်ႈယူႇ။ ၵူၼ်းၼႆႉၵေႃႈ ၵႂႃႇႁဵၼ်းပိင်ႇၺႃႇတီႈၸဝ်ႈယသေႇမႃး။ ၵႃႈပဵၼ်ပိင်ႇၺႃႇ ဢထႃႇရသ 18 ပိူင်ၼႆႉ ၸဝ်ႈယသေႇၼႆႉ မေႃၵူႈမဵဝ်းၼႃႇ။ လွင်ႈၵႃႇထႃႇမၼ်ႇတၢၼ်ႇ လွင်ႈတဵၼ်းဢၢင်း လွင်ႈပေႇတၢင်ႇၵႃႇလႃး လွင်ႈတႆႈတဵၼ်းတႆႈဢၢင်း လွင်ႈၼပ်ႉလွင်ႈတွၵ်ႇ လွင်ႈပိုတ်းၵၢင်ႇယိုဝ်းၵၢင်ႇ လွင်ႈလၢႆးတိုၵ်းဝၢၼ်ႈတိုၵ်းမိူင်း လွင်ႈလၢႆးဢုပ်ႉပိူင်ႇဝၢၼ်ႈမိူင်း ၵူႈမဵဝ်းမဵဝ်းၼႆႉ ပိူၼ်ႈၵႂႃႇသွၼ်တီႈၸဝ်ႈယသေႇၼႃႇ ၵူႈပွၵ်ႈၼႃႇ။ မိူဝ်ႈၵွၼ်ႇမိူဝ်ႈမိုၼ်းၼႆႉၼႃႇ ၼႂ်းပုမ်ႇဢပုမ်ႇၼႃႇ။ ပေႃးႁဝ်းတူၺ်းၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈၵေႃႈ မီးတႄႉၶႃႈ ၸဝ်ႈယသေႇၼႆႉ။ ၸဝ်ႈယသေႇၼႆႉ ယူႇၼႂ်းထိူၼ်ႇၼႂ်းၶိူဝ်းႁေလႄႈ ၵျၢင်ႉတြႃး ၶဝ်ႁူႉဝႃႈ ၽြႃးပဵၼ်ၸဝ်ႈတေပေႃႇယဝ်ႉၼႆ ၶဝ်ႁူႉဢွၼ်တၢင်းဝႃႈ ၶဝ်ႁူႉဢႃႈ ၸဝ်ႈယသေႇၼႆႉႁူႉဢႃႈ ၽြႃးပဵၼ်ၸဝ်ႈတေပေႃႇယဝ်ႉၼႆ ၶဝ်ပေႃးလၢတ်ႈၵၼ်ၼေႃႈ။ ဢေႃႈ ၽြႃးပဵၼ်ၸဝ်ႈတေမႃးပေႃႇၼႆ ၶဝ်ၽွမ်ႉၵၼ်ၵႂႃႇၵျၢင်ႉတြႃးပႂ်ႉၽြႃးပဵၼ်ၸဝ်ႈဢႃႈၼႃႇ ၵႂႃႇၵျၢင်ႉတြႃးၼႂ်းထိူၼ်ႇ ပႂ်ႉႁပ်ႉတွၼ်ႈၽြႃးပဵၼ်ၸဝ်ႈ။ ၸဝ်ႈယသေႇၼႆႉ မၼ်းမီးမႃးတႄႇမိူဝ်ႈၵွၼ်ႇၶႃႈၼႃႇ မီးတႄႇမိူဝ်ႈၵွၼ်ႇ မီးတႄႇမိူဝ်ႈမိုၼ်းသုၼ်းၵွၼ်ႇၶႃႈ ၸဝ်ႈယသေႇၼႆႉ မၼ်းပဵၼ်လွင်ႈလီၵူၺ်းၶႃႈ။ ၵမ်းၼႆႉထႅင်ႈ ၸဝ်ႈယသေႇပႃးၼိုင်ႈၼႃႇ ပေႃးဝႃႈၽြႃးပဵၼ်ၸဝ်ႈၼႆႉ ပေႃႇမႃးယဝ်ႉၼႆ ၸဝ်ႈယသေႇပႃးၼိုင်ႈသမ်ႉ ပွင်းဢီႈယႃထိူၼ်ႇယႃၶိူဝ်း ယႃမႆႉယႃတွၵ်ႇ ယႃထိူၼ်ႇယႃၶိူဝ်း တူၼ်ႈမႆႉတူၼ်ႈတွၵ်ႇ မွၵ်ႇမၢၵ်ႇႁၢၵ်ႈႁူဝ် ဢဝ်ပဵၼ်ဢီႈယႃ ဢဝ်ၽုၺ်ႇႁူင်းယႃသေလႄႈ ယူတ်းယႃ ရႁၢၼ်းသင်ႇၶႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ဢၼ်ၼၼ်ႉၸိုဝ်ႈဝႃႈ ၸဝ်ႈယသေႇ ၸီႇဝၵၼႃႇၶႃႈ။ ၸဝ်ႈယသေႇ ၸီႇဝၵ ၸဝ်ႈယသေႇ ၸီႇဝၵၼႆႉၵေႃႈ ပေႃးၽႂ်ၶႂ်ႈလႆႈသင်ႇမႃးၼႃႇ ၶႃႈတေသူင်ႇမိူဝ်းၼႂ်းမိူင်းတႆးၶမ်း။ ၼႂ်းမိူင်းတႆးၶမ်းႁဝ်း ႁႂ်ႈမီးၼမ်ၼမ်။ ၸဝ်ႈယသေႉ ၸီႇဝၵၼႆႉ ပဵၼ်တွင်းၶႃႈၼႃႇ။ ၸဝ်ႈယသေႉ ၸီႇဝၵၼႆႉ ပေႃးႁဝ်းတေၼူတ်ႈၵၼ်တေႃႇၶႃႈ ပေႃးႁဝ်းတေဝိပ်ႇပၼ်ပိူၼ်ႈၼႃႇ ႁဝ်းပဵၼ်မေႃဝိပ်ႇ ႁဝ်းပဵၼ်ၵူၼ်းမေႃဝိပ်ႇ ဝိပ်ႇသဵၼ်ႈၵေႃႈလႆႈ ဢႅဝ်ၶတ်းဢႅဝ်ငၢင်ႇၵေႃႈလႆႈ ၶႃၶိုၼ်ႈၵေႃႈလႆႈ ဢဵၼ်ၸူမ်ၵေႃႈလႆႈ ႁဝ်းပဵၼ်ၵူၼ်းမေႃဝိပ်ႇၼႆ လူဝ်ႇလႆႈလွတ်ႈၵႃႇထႃႇ ၸဝ်ႈယသေႉ ဢၼ်ၽၢႆႇပဵၼ်မေႃယႃၼႆႉ ဢွၼ်တၢင်းၼႃႇ။ ၵႂၢမ်းဝႆႈၸဝ်ႈယသေႉ ၸီႇဝၵၼႃႇ ၵႂၢမ်းဝႆႈၸဝ်ႈယသေႉ ၸီႇဝၵ ၵႂၢမ်းဝႆႈၸဝ်ႈယသေႉ ၸီႇဝၵ ဝႃႈၸိူင်ႉၼႆၶႃႈ။ သႃႇထု သႃႇထု သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢုင်ႇ ၼမေႃး ၸီႇဝၵေႃး သီႇလသင်ႇ သီႇလသႃႇ ဢႁင်ႇၵႃႇရုၼိၵေႃး သပ်ႉပသတ်ႉတႃႇၼင်ႇ ဢေႃးသတ်ႉထ တိပ်ႉပမၼ်ႇတင်ႇ ပၵႃႇသေႃး သုရိယေႃး ၸၼ်ႇတိမႃႇ။ ဢုင်ႇ ၼမေႃး ၸီႇဝၵေႃး သီႇလသႃႇ ဢႁင်ႇၵႃႇရုၼိၵေႃး သပ်ႉပသတ်ႉတႃႇၼင်ႇ ဢေႃးသတ်ႉထ တိပ်ႉပမၼ်ႇတင်ႇ ပၵႃႇသေႃး သုရိယၸၼ်ႇတင်ႇ ၵုမႃႇရၽႃႇသေႃး ပႃႇၵႃႇသေႇသိ ဝၼ်ႇတႃႇမိ ပၼ်ႇတိသေႃး သုမေႇထသေႃး ဢရေႃးၵႃႇ သုမၼႃႇ ႁေႃးမိ။ တေတႅမ်ႈပၼ်ပႃးၵႂၢမ်းဝႆႈ ပေႃးၽႂ်ၶႂ်ႈလႆႈ။ ဢၼ်ၼႆႉၼႆႉ ၽွၼ်းလီမၼ်း ပေႃးတေယူတ်းယႃၵူၼ်း ပဝ်ႇသႂ်ႇတီႈမိုဝ်းႁဝ်းၸဵတ်းၵမ်းႁေ ၸင်ႇၵွႆႈယူတ်းယႃ။ ပေႃးတေယိပ်းၵူၼ်းပဵၼ် ပဝ်ႇတီႈမိုဝ်းႁဝ်းၸဵတ်းၵမ်း ၸင်ႇၵွႆႈယိပ်းၵူၼ်းပဵၼ်။ ပေႃးတေဝိပ်ႇပိူၼ်ႈ တေၵႂႃႇဝိပ်ႇပိူၼ်ႈ ပေႃးပဵၼ်မေႃဝိပ်ႇၵေႃႈ ပဝ်ႇႁႂ်ႈတီႈမိုဝ်းႁဝ်းၸဵတ်းၵမ်း ယဝ်ႉၸင်ႇၵွႆႈၵႂႃႇဝိပ်ႇပိူၼ်ႈ။ ပေႃးတေၵႂႃႇယူတ်းယႃၵူၼ်း ၵႂႃႇတိူဝ်ႉၵူၼ်း ၵႂႃႇယိပ်းၵူၼ်း ၵႂႃႇၵမ်းလိူတ်ႈပိူၼ်ႈၸိူဝ်းၼႆႉ ပဝ်ႇသႂ်ႇမိုဝ်းႁဝ်းၸဵတ်းၵမ်းႁေ ၸင်ႇၵွႆႈၵႂႃႇႁဵတ်း။ ၼႃႈၵၢၼ်သြႃႇၵူႈမဵဝ်းမဵဝ်း ၵႃႈပဵၼ်ၵၢၼ်ယူတ်းယႃၵူၼ်း ႁႂ်ႈၸဵဝ်းႁၢႆၸဵဝ်းၶႅၼ်း ႁႂ်ႈလႆႈယူႇလီၵိၼ်ဝၢၼ် မၼ်းပဵၼ်ၵႃႇထႃႇၸဝ်ႈၸီႇဝၵ ၸဝ်ႈယသေႉ ၸဝ်ႈယသေႉ ၸီႇဝၵ။ ၵႂၢမ်းထႆးၼႆႉ ၶဝ်ႁွင်ႉဝႃႈ ฤၵ်ႈသီႇ ฤၵ်ႈသီႇ ၽၢတ်ႇၸီႇဝၵ်ႉ ၸီႇဝၵၼႃႇ။ မၢၼ်ႈလႆႈဝႃႈ ၸီႇဝၵ၊ တႆးၵေႃႈဝႃႈ ၸီႇဝၵၼၼ်ႉၼႃႇ။ သြႃႇၸီႇဝၵ သြႃႇၸီႇဝၵ သြႃႇၸီႇဝၵၵေႃႈ ပဵၼ်ၸဝ်ႈယသေႉမိူၼ်ၵၼ်။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ပဵၼ်ႁူင်းယႃ ၵႃႈပဵၼ်ယႃထိူၼ်ႇယႃၶိူဝ်းၼႆႉ မၼ်းၸဝ်ႈႁူႉၼမ်ၼႃႇ မီးတပႄးတပၢၼ်းႁေ ၵႂႃႇႁႃမႃး ၵဵပ်းဝႆႉ ၸူႉဝႆႉ တမ်ဝႆႉ။ ပေႃးဝႃႈ ၽႂ်လႆႈယူႇဢမ်ႇလီ ပေႃးၼႆၵေႃႈ ယူတ်းယႃပၼ် ယူတ်းယႃပၼ်လႆႈၵူႈမဵဝ်း ဢဝ်ယႃထိူၼ်ႇယႃၶိူဝ်း တူၼ်ႈမႆႉတူၼ်ႈတွၵ်ႇ ႁႂ်ႈပဵၼ်ဢီႈယႃထိူၼ်ႇယႃၶိူဝ်း ၼၼ်ႉၶႃႈၼႃႇ။ ပိူၼ်ႈႁွင်ႉဝႃႈ ၸဝ်ႈယသေႉ ၸီႇဝၵ ၸဝ်ႈယသေႉ ၸီႇဝၵ။ ဝၼ်းတိတ်ႉ တေလႆႈပွႆႇပႃလၢႆတူဝ်ၶႃႈ။ ဝၼ်းတိတ်ႉၵေႃႈ ပွႆႇပႃႁူၵ်းတူဝ်ၶႃႈ လုၵ်ႈဢိူၺ်း။ ဝၼ်းတိတ်ႉ ပွႆႇပႃႁူၵ်းတူဝ်။ မိူဝ်ႈၼႆႉတႄႉ လုင်းသြႃႇမိူင်းလီၵေႃႈ မႃးလၢတ်ႈလွင်ႈဝႃႈ ထုၵ်ႇလီၵူဝ်းၵႂၢႆႇ ၸဝ်ႈယသေႉ။ ပေႃးၽႂ်ႁဵတ်းၵၢၼ်ၵူၼ်းတင်းၼမ်ၼေႃႈ ဢမ်ႇဝႃႈပဵၼ်ပၢႆးမွၼ်းၵေႃႈယဝ်ႉ ပဵၼ်မေႃမိုဝ်းၵေႃႈယဝ်ႉ မေႃလၢတ်ႈမေႃၸႃ မေႃႁေႃးမေႃပျေႃး မေႃတႅမ်ႈမေႃမၢႆ မေႃၸပ်းၵပျႃႇလင်ႇၵႃႇ တႅမ်ႈဝွၵ်းတႅမ်ႈၸိူင်း ႁဵတ်းမေႃမိုဝ်း လၵ်ႉသမႃး ပၼ်ႈႁၢင်ႈ တႅမ်ႈႁၢင်ႈ ပဵၼ်ၵူၼ်းပႅၵ်ႇ ပဵၼ်ၵူၼ်းၵႃႈၸၢတ်ႈၵႃႈသႅင် ႁွင်ႉၵႂၢမ်းပၼ်မႂ်ႇပၼ်ၵဝ်ႇ တွႆႇတိင်ႇ တွႆႇတုရိယႃႇ ၵွင်မွင်းသိူင်း သေတလေႃး ၵူႈသမ်ႇသၼ်ပိူင်ၶႃႈ ၸွႆႈလႆႈလီတႄႉတႄႉၶႃႈ။ ၼႆႉၵေႃႈ မႃးၼႄႉၼမ်းပၼ် ပေႃႈမႄႈပီႈၼွင်ႉၶဝ်ဝႃႈ သဵၼ်ႈတၢင်းႁဝ်း ဢၼ်ၼပ်ႉထိုဝ်ႁဝ်း ႁႂ်ႈလီယဝ်ႉလီထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ ႁႂ်ႈလီသေဢွၼ်တွၼ်းသေၵဝ်ႇၼႆႉ ဢဝ်တၢင်းႁူႉၵပ်းၵၢႆႇလူၺ်ႈ လွင်ႈႁဝ်းယုမ်ႇယမ် မႃးတၢင်ႇလၢတ်ႈ ပေႃႈမႄႈပီႈၼွင်ႉၶဝ်ၵႃႈၼႆႉၶႃႈ။ မိူဝ်ႈၼႆႉ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတင်းလၢႆ ၵူႈၵေႃႉၵူႈၸဝ်ႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။